မိူဝ်ႈၼႆႉ မႃးထိုင်မႃး လိူၼ်ၵဝ်ႈမႂ်ႇ သိုၼ်ႈၶိုၼ်ႈလႆႈမႃး 3 ၶမ်ႈ 3 ဝၼ်း ယၢမ်းတၼ်းဝၼ်းထီႉ 16 ဝၼ်း 8 လိူၼ် 2026 ဝၼ်းဢႃးတိတ်ႉၼႆႉ သင်မီးဢၼ်ပဵၼ် ၸဝ်ႈတႃႇၼ လဵဝ်သွမ်း ဢၼ်လႆႈမႃးလူႇမႃးလွင်း တီႈပၢင်တြႃး တီႈတၵ်ႉၵမ်ႇတၼ်း သုၶိတႃႇ ဝဵင်းၼမ်ႉသၢင် ထူၼ်ႈၵမ်းပႅတ်ႇ ႁွတ်ႈထိုင်မႃး ၸုပ်ႈသွင် ၼႆ သင်တင်းမီးတၢင်းဢၼ်ပဵၼ်မူႇၸုမ်း ၸဝ်ႈတႃႇၼ ပဵၼ်ငဝ်ႈၸဝ်ႈဝိသႃႇၶဝ် ႁွင်ႉဝႃႈ လုင်းတီႉ ပႃႈၼေႃႇၶဝ် တၢင်းႁိူၼ်း ပွၵ်ႉ 4 ဝဵင်းၼမ်ႉသၢင် လႄႈ လုင်းၼု ပႃႈသွင်ႇၶဝ် တၢင်းႁိူၼ်း ပွၵ်ႉ 4 ဝဵင်းၼမ်ႉသၢင် ႁူမ်ႈပႃးမူႇပီႈၸုမ်းၼွင်ႉ ဢၼ်လႆႈမႃးႁူမ်ႈလူႇႁူမ်ႈတၢၼ်း ၸွမ်းၵၼ်တင်းသဵင်ႈၼႆႉ မီးယူႇ 71 ဢူးလႄႈ ပီႈၼွင်ႉဝၢၼ်ႈၼႃးမူဝ်းတင်းဝၢၼ်ႈ ဝၢၼ်ႈၶူင်ႈပၢင်ၼၢင်းတင်းဝၢၼ်ႈ သူးလွင်းပွင်ၵၼ်သေလႄႈ လူႇတၢၼ်း မႅၼ်ႈၵႂႃႇမိူဝ်ႈၼႆႉၼႆႉ 2,447,100 ပျႃး၊ 2,447,100 ပျႃးၼႆႉ လိူဝ်သေၼၼ်ႉၵေႃႈ လႆႈလူႇတၢၼ်းပႃးထႅင်ႈ ႁူဝ်ဢုတ်ႇႁူင်းႁေႃ သႃႇသၼႃႇၸၼ်ႉၸွမ်ပုတ်ႉထ ၼႂ်းသိူင်ႇတိူင်း ၵေႃႉလဵၵ်ႉ ၼႂ်းသိူင်ႇတိူင်းဝဵင်းၶမ်းၼမ်ႉသၢင်ၼႆႉ ဢၼ်ၸဝ်ႈသြႃႇလူင် ဢႃႇလေႃးၵႁဝ်းၶႃႈ ဢွၼ်ႁူဝ်ၼမ်းၼႃႈသေလႄႈ ႁဵတ်းသၢင်ႈဝႆႉၼႆႉ ၼႆႉလႆႈလူႇလႆႈတၢၼ်း 430,000 ပျႃးတဵမ်တဵမ်ၼႆႉ လိူဝ်သေၼၼ်ႉၵေႃႈ လႆႈလူႇတၢၼ်းပႃးၵျွင်းမႂ်ႇ ၸဝ်ႈၶၢဝ် သုၶဝၼ်ႇသီႇ သုၶရၼ်ႇသီႇ ၼႆႉၵေႃႈ လႆႈလူႇတၢၼ်းမႅၼ်ႈၵႂႃႇ 430,000 ပျႃးတဵမ်တဵမ်ၼႆႉၼေႃႈ။ ပဵၼ်ဢၼ် ဢွၼ်ၵၼ်ၵၼ်ႇတေႃးၶၢမ်ႇသိၼ် ထွမ်ႇထမ်းပရိၵ်ႈမဵတ်ႉတႃႇၼႆႉၵေႃႈ ပဵၼ်ဢၼ်ယဝ်ႉယႃႇသေၶႃႈလီငၢမ်း။ ယၢမ်းလဵဝ် ႁွတ်ႈထိုင်မႃး ပွတ်းတွၼ်ႈထွမ်ႇထမ်းတြႃး တေႃႇၶမ်းၽြႃးပဵၼ်ၸဝ်ႈၼႆႉ ၸွမ်းၼင်ႇ ၸဝ်ႈပုတ်ႉထၽႃႇသႃႇႁဝ်း ပေႃးဢွၼ်ၵၼ်လူႇဢွၼ်ၵၼ်တၢၼ်းယဝ်ႉၼႆ ၼင်ႇႁိုဝ်ဝေႇၼေႇယသတ်ႉတဝႃႇ ပေႃးတေလႆႈၵုသူဝ်ႇၸွမ်းၼႆၼၼ်ႉၼႆ ၵမ်းမႃးၵေႃႈ တေဢွၼ်ၵၼ်ယွတ်ႇၼမ်ႉယဝ်ႉၼႆ။ ၸူဝ်ႈၵႃႈပႆႇယွတ်ႇၼမ်ႉၼႆႉၼႆ ယွၼ်းထွမ်ႇၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈၼႆ မိူဝ်ႈၼႆႉၵေႃႈ တူၵ်းထိုင်မႃးလႄႈ ၸဝ်ႈႁဝ်း တေလႆႈမႃးမဵတ်ႉတႃႇတြႃးပၼ်တၵႃႇႁဝ်းၶဝ်ၼႆ တေဢဝ်တင်း ၽွၼ်းလီလူႇၶဝ်ႈၸွမ်း 10 ပိူင်ၼၼ်ႉၼႆ တေမႃးတေႃႇတႆႇၶႆႈၼႄ ဢၼ်ႁဝ်းလူႇႁဝ်းတၢၼ်းၼႆႉ ႁဝ်းလႆႈၽွၼ်းလီၸိူင်ႉႁိုဝ်ၼႆၼႃႇ။ ပေႃးလူႇတၢၼ်းၶဝ်ႈၸွမ်းၼႆႉ ႁဝ်းလႆႈၽွၼ်းလီၸိူင်ႉႁိုဝ်ၼႆ မၢင်ပွၵ်ႈမၢင်လႂ် ႁဝ်းတေလူႇတေတၢၼ်း ဢၼ်ဝႃႈၼၼ်ႉၵေႃႈ ပေႃးပိူၼ်ႈၸူးႁဝ်း မႃးႁဝ်းၵႂႃႇလူႇ မႃးႁဝ်းၵႂႃႇတၢၼ်းၼေႃႈ လူႇတၢၼ်းႁၢင်ႈလႃႇ လူႇတၢၼ်းၶဝ်ႈၸွမ်း ႁူႉဝႃႈလူႇတၢၼ်းၶဝ်ႈၸွမ်းၼႃႇ ၵူၺ်းၵႃႈ ႁဝ်းသမ်ႉတေလႆႈၽွၼ်းလီၸိူင်ႉႁိုဝ်ၼႆ မၢင်ပွၵ်ႈမၢင်လႂ်ၵေႃႈ ႁဝ်းဢမ်ႇဝူၼ်ႉမႅၼ်ႈလႆႈၼၼ်ႉၼႃႇၼေႃႈ။ မိူဝ်ႈၼႆႉၼႆႉ ႁူဝ်ၶေႃႈတြႃး ၸဝ်ႈသႂ်ႇဝႆႉဝႃႈ ၽွၼ်းလီလူႇၶဝ်ႈၸွမ်း 10 ပိူင်ၼႆႉၼေႃႈ။ ဝႃႈ ပၼ်ၼွၼ်းၵူၺ်း ပေႃးဢွၼ်ၵၼ်ႁႃႁိူမ်ႈၼႆ ၵမ်းၸဝ်ႈၵေႃႈ ငဝ်ၼပ်ႉၸွမ်းႁဵဝ်ႇၼႃႇ။ မိူဝ်ႈၵႆႈတႄႉ သင်ႇၶႃႇၸဝ်ႈၶဝ် ဝတ်ႉလွၼ်ႉပိလိၵ်ႈၼႆႉတႄႉၵေႃႈ မိူၼ်ၸိူင်ႉပိူၼ်ႈဢိုၼ်းၼၼ်ႉၼႃႇၼေႃႈ။ ယဝ်ႉၵေႃႈ တႃႇၼွၼ်းၵေႃႈ ၵုမ်ႇမႃး ပေႃးႁႃႁိူမ်ႈမႃး ပေႃးၶႂ်ႈလိုမ်းတူဝ်ၵေႃႈ ပဵၼ်ၵမ်းပဵၼ်ၵမ်းဢႃႇၼေႃႈ။ ၵမ်းၼႆႉ သမ်ႉတေမႃးထွမ်ႇတြႃးထႅင်ႈၼႆ ၸဝ်ႈတိုၵ်ႉလၢတ်ႈႁူဝ်ၶေႃႈၵေႃႈ ယႃႇၽုမ်ႇႁႃႁိူမ်ႈၵေႃႈလူးၼႃႇ။ ၵမ်းတႄႉ ဢၼ်တဵမ်တၼ်းသုတ်းဢႃႇၼေႃႈ။ ၽွၼ်းလီလူႇၶဝ်ႈၸွမ်းၼႆႉ လၢႆပိူင်ဢေႃႈ။ ၽွၼ်းလီလူႇၶဝ်ႈၸွမ်း 10 ပိူင်ၼႆႉ ပေႃးတၵႃႇၶဝ်မိူဝ်းတၢင်းဝၢၼ်ႈ ၸိူဝ်းၸၼ်ႉလႆႈမႃးၼၼ်ႉၼႆႉ ၵူဝ်ထၢမ်ဢေႃႈၼႃႇ။ ၵမ်းမႃး သူၵႂႃႇထွမ်ႇတြႃး မိူဝ်ႈၼႆႉဝႃႈႁိုဝ်လၢႆလၢႆဢႃႇ၊ ၸဝ်ႈသြႃႇႁေႃးဝႃႈႁိုဝ်ဢႃႇ၊ ႁူဝ်ၶေႃႈတြႃးဝႃႈႁိုဝ်လႃႇၼႆ ႁမ်ႉငဝ်ၼွၼ်းၼႆႉၵေႃႈ ပေႃးလိုမ်းမႃးမႃးၼႆၼေႃႈ။ ၵမ်းလႆႈႁူဝ်ၶေႃႈတြႃးလႆႈယၢပ်ႇဢႃႇၼေႃႈ။ ႁူဝ်ၶေႃႈတြႃးၵေႃႈ ႁႂ်ႈလႆႈမိူဝ်းႁေ ၵမ်းၼႆႉ ဢၼ်ႁဝ်းလူႇတၢၼ်းၶဝ်ႈၸွမ်းၽၵ်းၸွမ်းၵေႃႈ ႁႂ်ႈႁဝ်းလႆႈၽွၼ်းလီၸိူင်ႉႁိုဝ်ၼႆၵေႃႈ ႁႂ်ႈဢဝ်မိူဝ်းၶႆႈၼႄပိူၼ်ႈၼၼ်ႉၼႃႇ။ ပေႃးႁဝ်း ပိူၼ်ႈႁူႉလွင်ႈၽွၼ်းလီမၼ်းယဝ်ႉၼႆ ဢၼ်ပေႃးၵမ်းလိုၼ်းမႃးၼႆႉ ႁဝ်းၵႂႃႇသေႃႇၵႂႃႇသူၼ်းပိူၼ်ႈ ၵႂႃႇၸူဝ်းပိူၼ်ႈလူႇပိူၼ်ႈတၢၼ်းၼႆၵေႃႈ ငၢႆႈၸႂ်ႁဝ်းၼၼ်ႉၼႃႇ။ ပေႃးဢမ်ႇႁူႉ ပေႃးဢမ်ႇပွင်ႇၸႂ်လွင်ႈဢၼ်ႁဝ်းၽွၼ်းလီမၼ်း ႁဝ်းလႆႈၸိူင်ႉႁိုဝ်ၼႆ ၵမ်းမႃး လူႇတၢၼ်းဢီႈသင်ႁူႉမေႃႈၼႆ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပိူၼ်ႈႁမ်ႉလႅၼ်ၵၼ်ငၢႆႈၼႃႇ ၶီႈလႅၼ်ဢဝ်ၵူၺ်း တမ်ႇႁူႉၼႆၼေႃႈ။ ၵမ်းပဵၼ်ၸိူင်ႉၼၼ်ၼႃႇ။ ၼႂ်းၵႃႈၽွၼ်းလီၶဝ်ႈၸွမ်း 10 ပိူင်ၼႆႉ ၼႆၼင်ႇႁိုဝ်ဝႃႈ တၵႃႇႁဝ်းၶဝ်ၵေႃႈ ပေႃးတေပဵၼ်ဝႃႇသီႇၵုသူဝ်ႇသေဢမ်ႇၵႃး ႁႂ်ႈမၼ်းပေႃးလႆႈၸပ်းသူပ်းၸပ်းပၢၵ်ႇႁဝ်း မိူဝ်းၶိုၼ်းၼၼ်ႉၼႆ ဢွၼ်ၵၼ်ဝႃႈၸွမ်းၸဝ်ႈႁဝ်းၼႆႉၼေႃႈ။ ၸဝ်ႈႁဝ်းဢမ်ႇဢဝ်ၵေႃႉလဵဝ်ဢႃႉ ႁႂ်ႈတၵႃႇၶဝ်လႆႈပႃးၼႃႇ။ ဢႃႇယုယိုတ်ႈယိုၼ်းယၢဝ်း။ ဢႃႇယုယိုတ်ႈယိုၼ်းယၢဝ်း။ ႁၢင်ႈၽၢင်လဝ်းထုၵ်ႇၼႃႈ။ ႁၢင်ႈၽၢင်လဝ်းထုၵ်ႇၼႃႈ။ လႆႈမီးဢဵၼ်ႁႅင်းၼႃႇ။ လႆႈမီးဢဵၼ်ႁႅင်းၼႃႇ။ ၶူဝ်းဢုတ်ႉၸႃႇၼမ်ၶိုၼ်ႈ။ ၶူဝ်းဢုတ်ႉၸႃႇၼမ်ၶိုၼ်ႈ။ ၺၢၼ်ႇပိင်ႇၺႃႇၵေႃႈၽၢႆ။ ၺၢၼ်ႇပိင်ႇၺႃႇၵေႃႈၽၢႆ။ တူဝ်မူတ်းသႂ်မႂ်ႇသိုၼ်ႈ။ တူဝ်မူတ်းသႂ်ယူႇသိုၼ်ႈ။ ပိူၼ်ႈဢွၼ်ၵၼ် ပိူၼ်ႈဢွၼ်ၽွမ်ႉပူႇၸႃႇ။ ပိူၼ်ႈဢွၼ်ၽွမ်ႉပူႇၸႃႇ။ ၶတ်းၸႂ်ၼႃႇတိူဝ်းတွၼ်း။ ၶတ်းၸႂ်ၼႃႇတိူဝ်းတွၼ်း။ မူႇၽုင်လုမ်းလႃးၼမ်။ မူႇၽုင်လုမ်းလႃးၼမ်။ တႃႁူပၼ်တဵမ်ထူၼ်ႈ။ တႃႁူပၼ်တဵမ်ထူၼ်ႈ။ လႆႈပျေႃႇမူၼ်ႈသိူဝ်းသႃႇ။ လႆႈပျေႃႇမူၼ်ႈသိူဝ်းသႃႇ။ ၽွၼ်းလီတႃႇၶဝ်ႈသွမ်းယဝ်ႉႁေႃႈ။ ၽွၼ်းလီတႃႇၶဝ်ႈသွမ်းယဝ်ႉႁေႃႈ။ ဢႃႇယုယိုတ်ႈယိုၼ်းယၢဝ်း။ ဢႃႇယုယိုတ်ႈယိုၼ်းယၢဝ်း။ ႁၢင်ႈၽၢင်လဝ်းထုၵ်ႇၼႃႈ။ ႁၢင်ႈၽၢင်လဝ်းထုၵ်ႇၼႃႈ။ လႆႈမီးဢဵၼ်ႁႅင်းၼႃႇ။ လႆႈမီးဢဵၼ်ႁႅင်းၼႃႇ။ ၶူဝ်းဢုတ်ႉၸႃႇၼမ်ၶိုၼ်ႈ။ ၶူဝ်းဢုတ်ႉၸႃႇၼမ်ၶိုၼ်ႈ။ ၺၢၼ်ႇပိင်ႇၺႃႇၵေႃႈၽၢႆ။ ၺၢၼ်ႇပိင်ႇၺႃႇၵေႃႈၽၢႆ။ တူဝ်မူတ်းသႂ်မႂ်ႇသိုၼ်ႈ။ တူဝ်မူတ်းသႂ်မႂ်ႇသိုၼ်ႈ။ ပိူၼ်ႈဢွၼ်ၽွမ်ႉပူႇၸေႃႇ။ ပိူၼ်ႈဢွၼ်ၽွမ်ႉပူႇၸေႃႇ။ ဢိူဝ်ႈ ၼႃႇတိူဝ်းတွၼ်း။ ဢိူဝ်ႈ ၼႃႇတိူဝ်းတွၼ်း။ မူႇၽုင်လုမ်းလႃးၼမ်။ မူႇၽုင်လုမ်းလႃးၼမ်။ တႃႁူပၼ်တဵမ်ထူၼ်ႈ။ တႃႁူပၼ်တဵမ်ထူၼ်ႈ။ လႆႈပျေႃႇမူၼ်ႈသိူဝ်းၼႃႇ။ လႆႈပျေႃႇမူၼ်ႈသိူဝ်းၼႃႇ။ ၽွၼ်းလီတႃႇၶဝ်ႈသွမ်းယဝ်ႉႁေႃႈ။ ၽွၼ်းလီတႃႇၶဝ်ႈသွမ်းယဝ်ႉႁေႃႈ။ ၸွင်ႇၵဵပ်းလႆႈ။ ပေႃးဢမ်ႇၵဵပ်းလႆႈ တေဢမ်ႇပၼ်လူင်းထမ်ႇမရုင်ႇဢႃႉၼႃႇ၊ ဢမ်ႇပၼ်မိူဝ်း တေဢဝ်ဝႆႉတင်းၶိုၼ်းၼႃႇၼႃႇ၊ ဢဝ်ႁဵတ်းဝႆႉဝိသႃႇတင်းၶိုၼ်းၼေႃႈ ၼႆၼႃႇ။ လႆႈဝႃႈ တၵႃႇႁဝ်းၶဝ် ၽွမ်ႉၵၼ် တႄႉတႄႉဢဝ်ဝႃႈ ၼႆၼေႃႈ၊ ဢမ်ႇဝႃႈလဵၵ်ႉ ဢမ်ႇဝႃႈယႂ်ႇ ဢမ်ႇဝႃႈၼုမ်ႇ ဢမ်ႇဝႃႈထဝ်ႈၼႆ ဢွၼ်ၵၼ်မႃးႁဵတ်းဝေႇယႃႇဝိသႃႇ သွင်ၶိုၼ်းဢႃႉၼေႃႈ၊ ဢွၼ်ၵၼ်မႃးဝေႇယႃႇဝိသႃႇ သွင်ၶိုၼ်း သေဢမ်ႇၵႃး ၸဝ်ႈတႃႇၼၵေႃႈပဵၼ်ႁဝ်း ၸဝ်ႈဝေႇယႃႇဝိသႃႇၵေႃႈပဵၼ်ႁဝ်း ၼႆၼႃႇ။ ပိူၼ်ႈဝႃႈ ၽွမ်ႉၵၼ်ၸင်ႇပဵၼ်ႁႅင်း ပႅင်းၵၼ်ၸင်ႇၶိုၼ်ႈယႂ်ႇ ၼႆၼႃႇ။ ပေႃးႁဝ်းဢမ်ႇၽွမ်ႉသဵင်ပဵင်းပၢၵ်ႇၵၼ် ၼႆ ႁႅင်းႁဝ်းၼၼ်ႉ ၵႃႈၶႂ်ႈႁႅင်းၵူၼ်းၼႆႉ ၵႃႈမၼ်းၶႂ်ႈၼမ်တၢၼ်ႇႁိုဝ်ၵေႃႈၼမ်ၼႆ မၼ်းႁႅင်းမႃးလႆႈ။ ဢၼ်ႁႅင်းၸိူင်ႉႁိုဝ်လႃႇ ဢမ်ႇၸႂ်ႈဝႃႈႁႅင်းမႃႇႁႅင်းၶႅၼ်ၼေႃႈ ဢမ်ႇၸႂ်ႈ။ ႁႅင်းလွင်ႈတၢင်းၽွမ်ႉၵၼ် ပိူၼ်ႈမႃးႁတ်းမႃးပေႉၵိၼ်ႁဝ်းၼၼ်ႉ ပေႃးၽွမ်ႉၵၼ် ပေႃးႁူမ်ႈႁႅင်းၵၼ်ၼႆ ပိူၼ်ႈဝႃႈႁႅင်းမူတ်းလႅင်ၼၼ်ႉၼႃႇၼႃႇ။ ပဵၼ်သမ်ႉဝႃႈ ဝၢၼ်ႈႁဝ်းလဵၵ်ႉလဵၵ်ႉၼွႆႉၵေႃႈ ပေႃးႁဝ်းၽွမ်ႉသဵင်ပဵင်းပၢၵ်ႇၵၼ်ၼႆၸိုင် ပိူၼ်ႈၵေႃႈဢမ်ႇႁတ်းမႃးပေႉၵိၼ်ႁဝ်း ပိူၼ်ႈၵေႃႈဢမ်ႇႁတ်းမႃးၼိပ်ႉၸၢၵ်ႈႁဝ်း ပိူၼ်ႈၵေႃႈဢမ်ႇႁတ်းမႃးထၢင်ႇလဵၵ်ႉႁဝ်းၼႃႇ။ ၸင်ႇဝႃႈ ၽွမ်ႉၵၼ်ၼႆႉၶႅမ်ႉၼႃႇ ၼႆၼေႃႈ။ ပေႃးဝႃႈႁဝ်းၸူဝ်းၵၼ်ၵႂႃႇႁဵတ်းၵၢၼ်လီၵုသူဝ်ႇၼႆ ႁဝ်းယႃႇပေထိူင်းထိူဝ်ႉလိူင်းငိူဝ်ႉၼႃႇ။ ယႃႇပေဝႃႈ ဢႃႇ ၵမ်ႇၶႂ်ႈၵႂႃႇၵေႃႈ တမ်ႇၵျေႃႇမေႃႈ တီႈၵျွင်းၵမ်ႇမထၢၼ်းၼႆၼႃႇ။ ပွႆးႁဝ်းတႄႉ မၼ်းၸႂ်ႈပွႆးၵျေႃႇပွႆးမူၼ်ႈ မၼ်းပဵၼ်ပွႆးၵျၢင်ႉၵမ်တြႃးၼႃႇၼႃႇ။ မၼ်းမီးၸၢတ်ႈမီးသႅင် မီးသဵင်ၵွင်သဵင်မွင်းဢႃႇၼႃႇ။ မီးထမ်းတြႃးၵူၺ်းၼႆ။ ၵူၺ်းၵႃႈ ပေႃးႁဝ်းလႆႈမႃးၼႆ သမ်ႉၽွၼ်းလီယႂ်ႇၼမ်ၼႃႇၼႃႇ။ ႁဝ်းလႆႈလူႇလႆႈတၢၼ်း တီႈပုၵ်ႉၵူဝ်ႇ ၽူႈဢၼ်ယူႇၸမ်ထမ်းတြႃးၼႆၸိူဝ်းၼႆႉ ၼႆၽွၼ်းလီႁဝ်းၵေႃႈယႂ်ႇ။ ႁဝ်းႁဵတ်းပဵၼ်ၸဝ်ႈတႃႇၼလႄႈသင် ႁဝ်းႁဵတ်းပဵၼ်ၸဝ်ႈဝေႇယႃႇဝိသၵူၺ်းၵေႃႈ ၶႂ်ႈယဝ်ႉၼႆ ၽွၼ်းလီယႂ်ႇၼမ်ၼႃႇၼႆၼႃႇ။ တႄႇဝႃႈ ဢၼ်ႁဝ်းလႆႈလူႇတၢၼ်းၶဝ်ႈသွမ်းၽၵ်းသွမ်းၼၼ်ႉၼႆ ၵမ်ႈၼမ်ၼမ် တၵႃႇႁဝ်းၶဝ်တေလႆႈငိၼ်း ၽွၼ်းလီၶဝ်ႈသွမ်းႁႃႈပႃးၼၼ်ႉၼႃႇ။ ၽွၼ်းလီၶဝ်ႈသွမ်းႁႃႈပႃး တီႈဝၢၼ်ႈၵေႃႈတိုၼ်းႁေႃးၼေႃႈ။ ၸဝ်ႈသြႃႇၶဝ်ယၢမ်ႈႁေႃးၼႃႇ ပေႃးႁႅၼ်းၸၵ်ႉၵႃႉၸိူဝ်းၼၼ်ႉၼႃႇ ၸွင်ႇႁေႃးပွၵ်ႈ တၵႃႇႁေႃး ၸဝ်ႈသြႃႇႁေႃး ၽွၼ်းလီလူႇၶဝ်ႈသွမ်း တွၼ်ႈၼႆႉ တၵႃႇၶဝ်လိုမ်းဝႆႉၼႃႇ။ ၵမ်ႈၼမ်ၼမ် ၸွမ်းဝၢၼ်ႈၸွမ်းႁၢင်ႈၸိူဝ်းၼၼ်ႉၼႆႉ ပၢင်လူႇပၢင်တၢၼ်းၼႆႉ ပိူၼ်ႈလူႇပိူၼ်ႈလွင်းၼၼ်ႉၼႆႉ မၼ်းတေပဵၼ်ၶိူဝ်း ဢၼ်လႆႈလူႇတၢၼ်း ၽွၼ်းလီၶဝ်ႈသွမ်းၼၼ်ႉၼႃႇၼႃႇ။ ၵမ်ႈၼမ်ၼမ် တၵႃႇၶဝ်လႆႈငိၼ်းယၢင်ႇၼႆ ၽွၼ်းလီၶဝ်ႈသွမ်းၼႆႉ ႁႃႈပႃးၼႆၼႃႇ တွင်းဝႆႉၼႃႇ။ ၽွၼ်းလီၶဝ်ႈသွမ်းမီးလၢႆပႃး ႁႃႈပႃး ဢၼ်ၼႆႉပဵၼ် 10 ပႃးၼေႃႈ လိူဝ်မႃးထႅင်ႈႁႃႈပႃးၼႆႉ ဢၼ်ႁႃႈပႃး ဢၼ်တၵႃႇၶဝ်ၵႆႉငိၼ်းၼၼ်ႉ မၼ်းပဵၼ်ႁၢင်ႈၼႆ ပဵၼ် ဢႃႇယု ဝၼ်ႇၼ သုၶ ပလ ပတိၽၼ်ႇၼ ၼႆၸိူဝ်းၼၼ်ႉၼႃႇ တွင်ႈယၢမ်ႈငိၼ်းၸိူဝ်းၼႆႉ တိုၼ်းယၢမ်ႈငိၼ်းၼႃႇၼေႃႈ။ ၼႆႉပဵၼ်ၽွၼ်းလီလူႇၶဝ်ႈသွမ်း ဢႃႇယုၼႃႇ မိူဝ်ႈၵႆႈၼၼ်ႉ ၸဝ်ႈသွၼ် ဢႃႇယုယိုတ်ႈယိုၼ်းယၢဝ်းၼႆႉၼေႃႈ။ ဢၼ်ႁဝ်းလႆႈလူႇတၢၼ်းၶဝ်ႈသွမ်းၽၵ်းသွမ်းၼႆႉ ၼႆႉယွၼ်ႉပိူဝ်ႈဝႃႈ ႁဝ်းၵႂႃႇသိုပ်ႇဢႃႇယုသၢႆၸႂ်ပိူၼ်ႈ မိူၼ်ၸိူင်ႉ ယေႃးၵီႇပုၵ်ႉၵူဝ်ႇၶဝ်လႄႈသင် မိူၼ်ၸိူင်ႉ သင်ႇၶႃႇၸဝ်ႈၶဝ် သွၼ်လိၵ်ႈသွၼ်လၢႆး ၼႂ်းၵျွင်းပရိယတ်ႉၶဝ် ၸိူဝ်းၼၼ်ႉလႄႈသင်ၼႆ တမ်ႈဝႃႈ သင်ႇၶႃႇလႄႈၵေႃႈယဝ်ႉ ယေႃးၵီႇၶဝ်ၵေႃႈယဝ်ႉ ဢဝ်ၼႆ ၸဵမ်သတ်းၶဝ်ၵေႃႈ တေႃႈယင်းလႆႈၵိၼ်ဢေႃးၸႃႇႁႃႇရ ၸွင်ႇတေမီးဢဵၼ်မီးႁႅင်းမႃးလႆႈ ၸွင်ႇတေယူႇသဝ်းၵႂႃႇလႆႈ ၸွင်ႇတေမီးတူဝ်ၸႂ်လႆႈၼႆႉၼႃႇ။ တၢင်းဝႃႈ ႁဝ်းလူႇတၢၼ်းၶဝ်ႈသွမ်းၽၵ်းသွမ်း ဢၼ်ဝႃႈၼႆႉ ႁဝ်းၵႂႃႇထႅင်ႈႁႅင်းပၼ် တမ်ႈတီႈယေႃးၵီႇပုၵ်ႉၵူဝ်ႇၶဝ် ဢၼ်ၵျၢင်ႉၵမ်တြႃးၼႂ်းၵျွင်းၼႆႉ ၽႂ်ၵေႃႈယဝ်ႉၼႆႉ ပေႃးဢမ်ႇလႆႈၵိၼ်သင်သေမဵဝ်းၼႆ ၸွင်ႇတေယူႇသဝ်းၵႂႃႇလႆႈ ဢမ်ႇယူႇလႆႈၼေႃႈ။ ပေႃးတၵႃႇၶဝ်ဢမ်ႇတွပ်ႇၼႆၵေႃႈ ဢမ်ႇၸၢင်ႈငဝ်ႈၼွၼ်းၼၼ်ႉၼႃႇ။ ပေႃးတၵႃႇၶဝ်ဢမ်ႇတွပ်ႇလႄႈ ပေႃးဝႃႈႁင်းၵူၺ်းၼႆႉ ပိူၼ်ႈဢဝ်ၵူၼ်းယွင်ႇဢႆႈၼႃႇ။ မေႃႁင်းၵူၺ်း ဢႅပ်ႇဢႅပ်ႇဢႅပ်ႇၼႆႉ ပိူၼ်ႈၵေႃႈဢမ်ႇတၵ်ႉသဵင်ဢႆႈတႄႉ ပဵၼ်ၵူၼ်းယွင်ႇၼႆႉၼေႃႈ။ တၢင်းဝႃႈ ႁဝ်းလူႇတၢၼ်း တီႈယေႃးၵီႇပုၵ်ႉၵူဝ်ႇၶဝ်ၼၼ်ႉၼႆႉ လႆႈသိုပ်ႇဢႃႇယုသၢႆၸႂ်ပိူၼ်ႈၼႆႉ တႃႇတေၵျၢင်ႉၵမ်တြႃးၼႆႉ ပေႃးဢမ်ႇလႆႈၵိၼ်လႆႈယမ်ႉၼႆၵေႃႈ ဢၼ်ၼႆႉၵေႃႈ ဢမ်ႇယူႇသဝ်းၵႂႃႇလႆႈၼႆႉ။ မိူၼ်ၸိူင်ႉႁဝ်းႁႃးၸိူဝ်းၼႆႉၵေႃႈ ပေႃးဢမ်ႇလႆႈၵိၼ်လႆႈယမ်ႉၵေႃႈ ဢမ်ႇယူႇသဝ်းၵႂႃႇလႆႈ။ မိူၼ်ၸိူင်ႉၸဝ်ႈၶဝ်ၵေႃႈ တေႃႈၼင်ႇၼၼ်ၼေႃႈ။ ပေႃးတၵႃႇၶဝ်မႃးလဵင်ႉမႃးလူၼႆတႄႉ လူဝ်ႇလူင်းႁဵတ်းဢဝ်ႁင်းၵူၺ်းဢႃႈၼႃႇ၊ လူဝ်ႇလူင်းႁႃၵိၼ်ဢဝ်ႁင်းၵူၺ်းယဝ်ႉၼႆ။ တႄႉဝႃႈ မၼ်းယူႇလႆႈတီႈၼိူဝ်ၵျွင်းၼႆႉ မၼ်းပဵၼ်သင်ႇၶႃႇရႁၢၼ်းမႃးလႆႈယဝ်ႉၼႆၼေႃႈ။ သင်ႇၶႃႇရႁၢၼ်းဝႃႈၼႆ ၵမ်ႈၽွင်ႈၵႆႉဝႃႈ ဢႃးလူဝ်း ၸဝ်ႈဢိူၺ်း ယႃႇပေၶႂ်ႈထၢၵ်ႈလႃႈ မၼ်းၵျေႃႇၼႃႇ ၼိူဝ်ၵျွင်းၼႆႉၼေႃႈ။ ပေႃးလူင်းပဵၼ်တၵႃႇၼႆ တုၵ်ႉၶၼႆႉ ၸွင်ႇတုၵ်ႉၶ တၵႃႇၶဝ် ႁႃႉ ၸွင်ႇဢႅပ်ႇတုၵ်ႉၶ ပေႃးလူင်း တုၵ်ႉၶၼေႃႈ။ ပေႃးၼၼ် ၼိူဝ်ၵျွင်းၼႆႉ ၵျေႃႇၼေႃႈ။ ပေႃးၼၼ် ၽီတၵႃႇၶဝ် မၼ်းၼုင်ႈသၢင်ႇၵၢၼ်းဢိတ်းၼိုင်ႈၼၼ်ႉ တၵႃႇၸၢႆးၶဝ် တၵႃႇယိင်းၶဝ် တၵႃႇယိင်းၶဝ် မႃးႁဵတ်းၼၢႆးၶၢဝ်ၵေႃႈလႆႈ၊ ႁဝ်းမီးၵျွင်းၼၢႆးၶၢဝ်လူးၵေႃႈမႃးၼႃႇ။ ဢမ်ႇလႆႈယူႇၸွမ်းမုၼ်ၸဝ်ႈၼႆႉ ႁဝ်းမႃးႁဵတ်းၼၢႆးၶၢဝ် မႃးႁဵတ်းမုၼ်ၸဝ်ႈၼႆႉၼႃႇ။ ဢၼ်တီႈဢၼ်ၵျေႃႇၼႆႉ ပိူၼ်ႈဢမ်ႇပေႃးၶႂ်ႈယူႇၵႃႈႁိုဝ်ၵေႃႈၼႆႉၼႃႇ။ သမ်ႉၶႂ်ႈယူႇတီႈဢၼ်တုၵ်ႉၶၼႆႉၵေႃႈၼေႃႈ။ ႁဝ်းၵေႃႈဢမ်ႇၶႂ်ႈၸၢမ်းတူၺ်း တီႈဢၼ်တုၵ်ႉၶတူၺ်းၵွၼ်ႇ ၼႆႉ ၼေႃႈ။ တႄႉဝႃႈ ယူႇၼိူဝ်ၵၢၼ်ၼိူဝ်ၵျွင်း ဝႃႈၼႆ ပေႃးသမ်ႉမႃးပႂ်ႉၵိၼ်ၶဝ်ႈတၵႃႇၶဝ်သေတႃႉၼႆၵေႃႈ ယၢပ်ႇၽႂ်ယၢပ်ႇမၼ်း မၼ်းမီးၼႆၼၼ်ႉၼႃႇၼေႃႈ။ ဢဝ်ဝႃႈ ႁဝ်းလူႇတၢၼ်းၶဝ်ႈသွမ်းၽၵ်းသွမ်းၼႆႉၵေႃႈ လႆႈဝႃႈလူႇတၢၼ်းတီႈသင်ႇၶႃႇၸဝ်ႈၵေႃႈ မၼ်းပဵၼ်ႁႅင်း သင်ႇၶႃႇၸဝ်ႈၶဝ် ယူႇတီႈၼိူဝ်ၵၢၼ်ၼိူဝ်ၵျွင်းႁေလႄႈ ၶိုၼ်းတူၺ်းထမ်းတြႃးသေ ႁေႃးပျေႃးပၼ်ႁဝ်းၼႆႉ ႁဝ်းၵေႃႈဢမ်ႇလႆႈထွမ်ႇလႆႈငိၼ်း ၵေႃႈလႆႈထွမ်ႇလႆႈငိၼ်း ၵမ်ႈၽွင်ႈၵေႃႈတေၵဵပ်းလႆႈၼၼ်ႉၼႃႇၼႃႇ၊ ၵမ်ႈၽွင်ႈၵေႃႈပႆႇလူင်းၵျွင်းၵေႃႈ ပေႃးလိုမ်းဢဝ်ၼၼ်ႉၼႃႇၼႃႇ။ ၼၼ်ႉတႄႉ မီးတီႈၺၢၼ်ႇၽႂ်ၺၢၼ်ႇမၼ်း ပေႃးႁဝ်းပွင်ႇၸႂ်ဝႃႈ ဢေႃႈ ႁဝ်းလူႇႁဝ်းတၢၼ်းၶဝ်ႈသွမ်းၼႆႉ မၼ်းတေႁဵတ်းႁႂ်ႈဢႃႇယုႁဝ်းယိုၼ်းယၢဝ်းၼႆၵေႃႈ ဢၼ်ၼႆႉၵေႃႈၵႄႈၼႃႇ။ ဢႃႇယုၸွင်ႇၶႂ်ႈယိုၼ်းယၢဝ်းႁႃႉ။ ၵေႃႈလႆႈပၢၵ်ႇၵႃႈ 120 128 ၼႆႉ 100 ၼႆႉ 80 ၼႆႉ ၵမ်ႈၽွင်ႈၼႆႉ ၵႆႉဝႃႈ ဢမ်ႇၶႂ်ႈဢႃႇယုယိုၼ်းယၢဝ်းၵေႃႈ တုၵ်ႉၶၼႆႉၼေႃႈ။ ၵူၺ်းၵႃႈ ပေႃးဝႃႈႁဝ်းဢႃႇယုယိုၼ်းယၢဝ်း ႁဝ်းယူႇလီၵိၼ်ဝၢၼ် ဢူဝ်ႈ ၼႆတႄႉ ၶႅမ်ႉဢႃႈၼႃႇ။ ဢႃႇယုယိုၼ်းယၢဝ်းသေ ယူႇလီၵိၼ်ဝၢၼ်ၼႆႉ ႁဝ်းၶႂ်ႈၵႂႃႇတၢင်းလႂ် ပႆတၢင်းလႂ် ၶႂ်ႈႁဵတ်းၶႂ်ႈသၢင်ႈၸိူင်ႉႁိုဝ်ၵေႃႈလႆႈ။ တႃႇႁဝ်းတေလႆႈမႃး ဢႃႇယုသႂ်ႇသႂ်ႇ မိူၼ်ၸိူင်ႉမိူဝ်ႈလဵဝ်ၼႆႉၼႃႇ ယၢပ်ႇၽိုတ်ႇၼႃႇ။ တိုၼ်ႇမိုဝ်းႁူတႃႁဝ်း ပေႃးတဵမ်ထူၼ်ႈၼၼ်ႉၼႃႇ မၼ်းယၢပ်ႇဢႃႈၼႃႇ။ ၼႃႇ ႁဝ်းလႆႈမႃးယဝ်ႉ ပေႃးဢႃႇယုယိုၼ်းယၢဝ်းၵေႃႈ လႆႈႁဵတ်းၵၢၼ်ၼမ်ၼမ်ဢႃႈၼႃႇ၊ လႆႈႁဵတ်းၵၢၼ်လီၼမ်ၼမ်၊ လႆႈႁဵတ်းၵၢၼ်ၼႂ်းလေႃးၵၼမ်ၼမ်ၼႆႉၼႃႇ။ ပေႃးဢႃႇယုႁဝ်းပွတ်းၼႆႉ ႁဝ်းတၢႆၵႂႃႇယဝ်ႉၼႆႉ ႁဝ်းတေၵႂႃႇပဵၼ်ၵူၼ်းၼႆ ၸွင်ႇတၵႃႇၶဝ်ဝႃႈလႆႈ ဢမ်ႇဝႃႈလႆႈ။ ၸင်ႇဝႃႈ ႁဝ်းမႃးပဵၼ်ၵူၼ်း ၽဝၼႆႉၼႆႉ ပဵၼ်ၽဝလီ ၽဝမျၢတ်ႈႁဝ်းၼႆႉ ပိူၼ်ႈပေႃးဝႃႈ ၽဝလီမျၢတ်ႈ ၸူဝ်ႈၸၢတ်ႈပၢၼ်ၼႆႉ ၼႆဝႃႈၼႃႇ။ ၼႆႉ ၸူဝ်ႈၸၢတ်ႈဢၼ်ႁဝ်းလႆႈမႃးမိူဝ်ႈလဵဝ်ၼႆႉ ပဵၼ်ၽဝလီ ၽဝမျၢတ်ႈႁဝ်းယဝ်ႉၼႆႉ ယႃႇပေၶႂ်ႈပႂ်ႉၸၢတ်ႈၼႃႈၼေႃႈ။ ၸၢတ်ႈၼႃႈၼႆႉ ႁဝ်းတေၵႂႃႇပဵၼ်သင်ၼႆႉ ႁဝ်းဢမ်ႇႁူႉ။ ႁဝ်းတေတၢႆၵႂႃႇပဵၼ်ပိၵ်ႉတူပိၵ်ႉတႃႁႃႉ၊ တေၵႂႃႇတၢႆပဵၼ်သတ်းႁႃႉ၊ တေတၢႆပဵၼ်ဢသုရၵေႇႁႃႉၼႆ တေပဵၼ်တၢႆပဵၼ်ၽီႁႃႉ တေၵႂႃႇလႆႈၼိပ်ႉပၢၼ်ႇႁႃႉၼႆ ပႆႇႁူႉလႄႈၼေႃႈ။ တႄႉဝႃႈ ဢၼ်ၽဝႁဝ်းမိူဝ်ႈလဵဝ်ၼႆႉ ဢေႃႈ ပဵၼ်ဢၼ်လီဢၼ်ထွတ်ႈဢၼ်မျၢတ်ႈၼႆ ၸင်ႇဝႃႈ ၵၢၼ်လီၵုသူဝ်ႇ ၵၢၼ်တႃႇၼလႄႈသင် ၵၢၼ်သီႇလလႄႈသင် ၵၢၼ်ၽႃႇဝၼႃႇလႄႈသင်ၼႆ ႁဝ်းလူဝ်ႇႁႃဝႆႉႁဵတ်းဝႆႉ ႁႃၵၢမ်ႇႁဝ်းၼႃႇၼေႃႈ။ ၵၢမ်ႇၼႆႉ ၵမ်ႈၽွင်ႈဝႃႈ ၵႆႉဝႃႈ ႁဝ်းဢမ်ႇမီးၵၢမ်ႇဢေႃႈ တႃႇတေလူႇတေတၢၼ်းၼႆႉ ႁဝ်းဢမ်ႇပႆႇမီးလူင် ပႆႇမီးၵၢမ်ႇၵုသူဝ်ႇမိူၼ်သူလူင်ၼႆ ၸွင်ႇယၢမ်ႈငိၼ်းၼႃႇ။ ၶႂ်ႈတႄႉၶႂ်ႈလူႇမႃး မီးၵၢမ်ႇဢေႃႈ ၵၢမ်ႇၵေႃႈၵၢၼ် ၵၢၼ်ၵေႃႈၵၢမ်ႇၼႃႇ။ ၵၢမ်ႇႁဝ်း ႁႂ်ႈပေႃးၵႆပဵၼ်ၵၢမ်ႇလီၵေႃႈ လူဝ်ႇလႆႈႁဵတ်းဢဝ်ဢႃႈၼေႃႈ။ ႁဝ်းမီးၵုသူဝ်ႇၼႆ ၸိူင်ႉၼႆၵေႃႈမီးၼႃႇ။ ၵုသူဝ်ႇၼႆႉ ၸွင်ႇတေတဵမ်မႃး မိူၼ်ၸိူင်ႉၼမ်ႉမၢၵ်ႇပၢဝ်ႉမၢၵ်ႇဢုၼ်ႇႁဝ်း တၵႃႇဝႃႈၼႃႇ မီးၵူၼ်းတၵ်းသႂ်ႇၵေႃႈ တဵမ်မႃးၵူၺ်းၼၼ်ႉၼႃႇ။ ႁဝ်းၼႆႉၵေႃႈ တွင်းၼၼ်ႉၼႃႇ။ ႁဝ်းတေဢမ်ႇမီးၵူၼ်းတၵ်ႉသၢႆ ပေႃးဢမ်ႇႁဵတ်းဢဝ်ႁင်းၵူၺ်းႁဝ်းၼႆ ၵုသူဝ်ႇၼႆႉ ႁဝ်းဢမ်ႇသၢင်ႈလႆႈၼႃႇၼေႃႈ။ တေလႆႈႁဵတ်းဢဝ်ႁင်းၵူၺ်းႁဝ်းႁေ ၸင်ႇတေသၢင်ႈလႆႈယဝ်ႉ။ မၼ်းလႆမႃးမိူၼ်ၸိူင်ႉ တဵမ်ပၵ်းပၵ်း မိူၼ်ၸိူင်ႉၼမ်ႉဢူႈၼၼ်ႉၼႆႉၼေႃႈ။ တေလႆႈႁဵတ်းဢဝ်ႁင်းၵူၺ်းၼႆဝႃႈ ၸင်ႇဝႃႈ ႁဝ်းလူႇတၢၼ်းၼႆႉ ႁဝ်းတေလႆႈဢႃႇယုယိုၼ်းယၢဝ်းၼႆ။ ပေႃးဢမ်ႇမီးငိုၼ်းၶမ်းလႄႈ ၶႂ်ႈႁႂ်ႈဢသၢၵ်ႈပွတ်းၼေႃႈ။ ပေႃးမီးငိုၼ်းၶမ်းလႄႈ ဢဝ်ၶႂ်ႈလႆႈပဵၼ်ပၢၵ်ႇပဵၼ်ႁဵင် ဢသၢၵ်ႈၵဝ်ၼႆႉၼႆၼၼ်ႉၼႃႇ။ ႁဝ်းမီးငိုၼ်းၶမ်းႁေ မီးလူတ်ႉမီးၵႃး ဢၼ်ႁူဝ်သိပ်းႁေ ႁဝ်းလႆႈယူႇႁိူၼ်း ႁႃႈ ႁူၵ်း ၸဵတ်းၸၼ်ႉႁေ ၼႆတႄႉၵေႃႈ လူဝ်ႇၶႂ်ႈလႆႈ ဢသၢၵ်ႈၼၼ်ႉ ၶႂ်ႈဢၢၼ်ႇပဵၼ်မိုၼ်ႇပဵၼ်သႅၼ်ဢႃႉ လႄႈၶႂ်ႈလႆႈၼႆႉၼႃႇ။ ၵေႃႈၼႆ ပေႃးဢမ်ႇမီးငိုၼ်းမီးၶမ်း မႃးႁႃၵိၼ်ယၢပ်ႇ ႁဵတ်းၵိၼ်ယၢပ်ႇမႃး ဢဝ်တႄႉ ၵဝ်ပေဢမ်ႇတၢႆပွၵ်ႈၼႆႉမႃး ၵဝ်ပေမႃးတုၵ်ႉၶဝႆႉၼႆ ပွင်ႇႁင်းတူဝ်ၸႂ်ဢႃႉၼႃႇ။ မီးဝူတ်ႈၵၢၼ်ၸိူင်ႉႁိုဝ်ၼႆၼႆႉ ဢၼ်ႁဝ်းဢမ်ႇမၢၵ်ႈမီးလီပဵၼ်ၼၼ်ႉဝႃႈ ယွၼ်ႉပိူဝ်ႈႁဝ်း ဢမ်ႇယၢမ်ႈလူႇယၢမ်ႈတၢၼ်းမႃးလႄႈ ၼႆဝႃႈၼေႃႈ။ ၸၢတ်ႈၵွၼ်ႇမၼ်းလင်ႁဝ်း ဢမ်ႇယၢမ်ႈလူႇယၢမ်ႈတၢၼ်းမႃးလႄႈ ၼႆ ပိူၼ်ႈဝႃႈ ဢမ်ႇမီးၵေႃႈ ဢမ်ႇလူႇ ဢမ်ႇလူႇဢမ်ႇမီးၼၼ်ႉၼႃႇၼႃႇ။ ယွၼ်ႉပိူဝ်ႈႁဝ်းဢမ်ႇလူႇလႄႈ ဢမ်ႇမီးမႃး ယွၼ်ႉႁဝ်းဢမ်ႇမီးလႄႈ ႁဝ်းဢမ်ႇၵႆႉလူႇၼႃႇၼေႃႈ။ တၢင်ႇဝႃႈ ႁဝ်းပွင်ၼႆႉၵႃႈႁိုဝ် ၼမ်ၵႄႇၵႄႇ မိူၼ်ၸိူင်ႉတၵႃႇႁဝ်းၶဝ်ၼၼ်ႉၼႃႇ ဢွၼ်ၵၼ်တင်းဝၢၼ်ႈတင်းသူၼ်တင်းၼႃး ၽႂ်ပွင်ပဵၼ်လႆႈၵႃႈႁိုဝ် ဢမ်ႇဝႃႈၼမ်ဢမ်ႇဝႃႈၵႄႇၼႆ ဢွၼ်ၵၼ်လူႇဢွၼ်ၵၼ်တၢၼ်းၼႆႉၼႃႇ ၸင်ႇလႆႈၸေႇတၼႃႇ ၸေႇတၼႃႇၶၢၼ်းမႃးၼႆႉ ၸေႇတၼႃႇၶၢၼ်းၼႆႉ ဢမ်ႇပဵၼ်ၵႂႃႇယဝ်ႉၼေႃႈ။ ႁႃၵေႃႉၵႃႈၼႆႉ ပေႃးဢမ်ႇသႂ်ႇဢမ်ႇလႆႈၼႆ ၸိူင်ႉၼၼ်ၼႃႇ။ ၼၼ်ႉ တင်းသႂ်ႇ တင်းလူႇ တင်းလႃႇ ပိူၼ်ႈၼၼ်ႉၼႃႇ။ လူႇလႃႇ လူႇလီႁေလႃႇ ဝႃႈၼၼ်ၵေႃႈ ၵႃႈၼႆႉၼႆႉၼေႃႈ။ ယႃႇပေလူႇလႃႇ တင်းလူႇ တင်းလႃႇၵွၼ်ႇၼႃႇ။ ပေႃးလူႇၵေႃႈ ဢေႃႈ ႁဝ်းလူႇၼမ်ၼမ်ၵေႃႈ သႃႇထုၶႃႈ ႁဝ်းလႆႈလူႇ ၼပ်ႉတေႃႇလႆႈလူႇၼႆၼႆႉၼေႃႈ။ ႁဝ်းလႆႈလူႇၵႄႇၵေႃႈ ၶႃႈမီးၼႆၵေႃႈ ၶႃႈလႆႈလူႇၼႆၵေႃႈ ၶႃႈ ၵုသူဝ်ႇၶႃႈလႆႈၼမ်ၼမ်ၼႆၼေႃႈ။ ႁဝ်းတေမီးၸႂ်ၸိူင်ႉၼၼ် ၼႂ်းၸႂ်ႁဝ်းၼႃႇ။ ပိူၼ်ႈၶၢၼ်းၵေႃႈၶႂ်ႈယဝ်ႉၼႃႇ ပိူၼ်ႈၶၢၼ်းၵေႃႈၶႂ်ႈယဝ်ႉ မၼ်းၶၢၼ်းၵေႃႈၼႃႇ ၵႃႈၼႆႉၼႃႇ မေႃၼႆႉ ၸဝ်ႈတႃႇသႅင်ၵေႃႈ ၵႆႉႁေႃႈလူးၼေႃႈ။ လူဝ်ႇႁဝ်းၶၢၼ်းပဵၼ်ၵႃႈၼႆႉလႃႇ သဵတ်ႈၼႆႁႃႉၼႆ ၵုသူဝ်ႇလႆႈလူဝ်ႇလႆႈသဵတ်ႈဢဝ်ၵၼ်ၼႃႇ။ ၵေႃႈ ပေႃးၵႂႃႇသိုဝ်ႉၵႂႃႇသင်ႇၼႆ ဝႃႈပဵၼ်ၵုသူဝ်ႇၼႆ ယႃႇပေသဵတ်ႈဝႃႈၼႃႇ မၼ်းၶႅမ်ႉဢႃႉၼေႃႈ။ ၵူၺ်းၵႃႈ ပေႃးႁဝ်းၵႂႃႇသိုဝ်ႉၶႄႇၶဝ် ၵလႃးၶဝ် မၢၼ်ႈၶဝ်တႄႉၵေႃႈ ပိူၼ်ႈသမ်ႉၵႆႉယွၼ်းၼမ်လိူဝ်ၼၼ်ႉဢိတ်းၵေႃႈ သမ်ႉသဵတ်ႈတူၺ်းဢိတ်းၼႃႇ။ ယႃႇပေသဵတ်ႈတႃမိၼ်တႃၵၢၼ်ႉ ပေႃးဢမ်ႇလႆႈၵႃႈၼၼ်ႉဢမ်ႇဢဝ် ပေႃးဢမ်ႇလႆႈၵႃႈၼၼ်ႉဢမ်ႇဢဝ် ယႃႇပေသဵတ်ႈႁဵတ်းၼႆ ပူၼ်ႉၵႂႃႇၼႃႇ။ ပေႃးသဵတ်ႈၼႆ မၼ်းပေႃးၸိုၼ်ႈၸၢင်ႇၼၼ်ႉၼႃႇၼေႃႈ ၵႃႈတႃႇၼႁဝ်းၼၼ်ႉၼႃႇ။ ၵႃႈတႃႇႁၢင်ႈ ပေႃးတေၸိုၼ်ႈၸၢင်ႇၼၼ်ႉၼႆ ႁဝ်းလူႇႁဝ်းတၢၼ်းႁေ ပွင်ပဵၼ်လႆႈၵႃႈၵေႃႈ လူႇတၢၼ်းၵႂႃႇပိူၼ်ႈ ပီႈသမ်ႉမႃး ပိူၼ်ႈၶၢၼ်းႁူဝ်သေတႃႉၼႆၵေႃႈ ဝႆႉၸႂ်ႁဝ်းလီလီႁေၼႆ ဢူဝ်ႈ ပေႃးၵဝ်လူႇတၢၼ်းၼႆ ၵဝ်တေမၢၵ်ႈမီးလီပဵၼ်ဢေႃႈ ၵဝ်တေလႆႈဢႃႇယုယိုၼ်းယၢဝ်းဢေႃႈၼႆ ဝႆႉၸႂ်ၸိူင်ႉၼၼ်ၼႆၼေႃႈ။ တွင်းမၢႆၼိုင်ႈၼႆႉ ၽွၼ်းလီလူႇၶဝ်ႈၸွမ်းဢၼ်ၼိုင်ႈ ဢႃႇယုယုတ်ႈယိုၼ်းယၢဝ်းၼႆၼႃႇ ဢႃႇယုယိုၼ်းယၢဝ်း။ ၵမ်းၼႆႉ မၢႆသွင်မႃး ႁၢင်ႈၽၢင်လဝ်းထုၵ်ႇၼႃႈၼႆ မၼ်းပဵၼ်တီႈဝၼ်ႇၼႃႉၼႃႇ ဝၼ်ႇၼႃႉ ႁၢင်ႈၽၢင်ႁၢင်ႈလီၼႆႉ မၼ်းၵႆႉတၵႃႇၶဝ်ထွမ်ႇမႅၼ်ႈယူႇ ဢမ်ႇၸႂ်ႈပၼ်ပွၼ်းၵႂႃႇၼၼ်ႉ ပႃးၵမ်းလဵဝ်ၼႃႇ။ ဢႃႇယု ဝၼ်ႇၼ သုၶ ပလပတိ ၼႆၼၼ်ႉၼႃႇ ဢႃႇယု ဢသၢၵ်ႈယိုၼ်းယၢဝ်း ဝၼ်ႇၼ ႁၢင်ႈၽၢင်ႁၢင်ႈလီၼႆႉၼေႃႈ။ ၽႂ်ၵေႃႈၶႂ်ႈႁၢင်ႈလီၵူႈၵေႃႉၼေႃႈ။ တူၺ်းတေဝႃႈ ဢမ်ႇၶႂ်ႈႁၢင်ႈလီၵေႃႈ ႁမ်ႉၼုင်ႈၶူဝ်းမႂ်ႇမႃးၵူႈၵေႃႉၼႃႇ။ ပေႃးယူႇႁိူၼ်းၼႆႉ ၼုင်ႈၵူၼ်လွင်းပႅၼ်း ၼုင်ႈၵူၼ်ပိတ်းၵူၼ်ပွတ်း ၼုင်ႈၶူဝ်း ပေႃးႁၼ်ၼႂ်းၼႃးတႄႉ တမ်ႇတွင်းၵၼ်ၼၼ်ႉၼႃႇ။ ႁဝ်းလႆႈႁၼ် မိူင်းတိုၵ်ႉယွမ်ႉသီၼႆလူး ပေႃးဢမ်ႇယွမ်ႉသီမႃးတႄႉ ၸဝ်ႈၶဝ်ဢမ်ႇတွင်းဢႃႈၼေႃႈ။ ပေႃးယၢမ်ႈႁၼ်တီႈဢၼ်ယွမ်ႉသီၶႃႈ ပေႃးမႃးႁၼ်တီႈဢၼ်ယွမ်ႉသီၼၼ်ႉ ႁမ်ႉပေႃးတွင်းၵေႃႈၼႃႇ။ ၼႆႉတွင်းဝႃႈ မႃးႁွတ်ႈၵၢၼ်ၼေႃႈ ၵျွင်းၶႂ်ႈႁၢင်ႈလီႁၢင်ႈလဝ်း လူၵႂႃႇၵျွင်းၼႆႉ ၼႂ်းၶူဝ်းမီးၼႂ်းတိုၵ်းၼႂ်းတႃ ဢၼ်လဝ်းၼႆႉၵေႃႈ ၼႅတ်ႈၽႅတ်ႈၼႅတ်ႈၽိတ်း ဢၼ်ၼုင်ႈမႃးၼၼ်ႉၼႃႇၼေႃႈ ၶႂ်ႈႁၢင်ႈလီၼႃႇ။ ၵူၺ်းၵႃႈ ဢၼ်ၼႆႉႁၢင်ႈလီၼႂ်းလေႃးၵၵူၺ်းဝႃႈ ၼင်ႇႁိုဝ်တေလႆႈႁၢင်ႈလီၼႂ်းထမ်ႇမတြႃးၼၼ်ႉႁႃႉ ၼႆႉ ႁဝ်းလူႇတၢၼ်းၶဝ်ႈသွမ်းၽၵ်းသွမ်းၼၼ်ႉၼႃႇ။ ပေႃးႁဝ်းလူႇတၢၼ်းၶဝ်ႈသွမ်းၽၵ်းသွမ်းႁိုဝ်ၼႆ ပဵၼ်လွင်ႈတၢင်းႁၢင်ႈလီလႃႇၼႆ ယွၼ်ႉပိူဝ်ႈဝႃႈ ယေႃးၵီႇႁဝ်းၶဝ်လႆႈသင် သင်ႇၶႃႇၸဝ်ႈၶဝ်လႆႈသင် ၸဵမ်တၵႃႇႁဝ်းၶဝ်လႆႈသင်ၼႆ ပေႃးဢမ်ႇလႆႈၵိၼ်လႆႈယမ်ႉ တၢင်းၵိၼ်ဢေႃးၸႃႇဢႃႇႁႃႇရၼႆၸိုင်ၼႆ ၸွင်ႇတေလီတူၺ်းဢႃႈ။ ဢမ်ႇလီတူၺ်း ၼိူဝ်ႉၼင်မၼ်းတဵမ်မႃးလူးၼႃႇ။ ပဵၼ်ဢၼ်ႁူႇဢၼ်ယၢၼ်းမူတ်းဢႃႈၼႃႇ။ ပဵၼ်ဢၼ်ငၢပ်ႈ ပဵၼ်ဢၼ်ၵၢင်းၺႅပ်ႈ ၵၢင်းသူၺ် ၵမ်းၼႆႉႁမ်ႉ ၵႅမ်လုၵ်းၸူင်ၶူင်ၼႆ မၼ်းလီတူၺ်း။ ၵႃႈၶႂ်ႈၵူၼ်းႁၢင်ႈလီဢႃႈ ပေႃးဢမ်ႇလႆႈၵိၼ်ႁၢင်ႈၼၼ်ႉ မၼ်းတိုၼ်းလီတူၺ်းၼႃႇ။ ၵူၼ်းႁၢင်ႈလီၵေႃႈ ၶႂ်ႈယဝ်ႉဢႃႈ ၼႆဝႃႈ။ ယွၼ်ႉပိူဝ်ႈဢၼ်ႁဝ်းလႆႈလူႇတၢၼ်းၼႆႉ ယွၼ်ႉပိူဝ်ႈႁဝ်းႁဵတ်းႁႂ်ႈၼိူဝ်ႉၼင်ပိူၼ်ႈတဵမ်မႃး ပိၵ်ႉပိၵ်ႉပွၵ်ႉပွၵ်ႉမႃးလႄႈၼႆ ပိူၼ်ႈၵေႃႈႁၢင်ႈလီ ႁဝ်းၵေႃႈသမ်ႉလႆႈၽွၼ်းလီထႅင်ႈ ႁဝ်းၵေႃႈသမ်ႉႁၢင်ႈလီၸွမ်းထႅင်ႈၼႃႇ။ ၸင်ႇဝႃႈ ႁၢင်ႈၽၢင်ႁၢင်ႈလီၼႆႉၼေႃႈ။ မၢႆသၢမ်မႃး လႆႈမီးဢဵၼ်ႁႅင်းၼႃႇၼႆႉ သုၶၼႆႉ ဢဵၼ်ႁႅင်းပလၼႆႉၼေႃႈ။ ဢႃႇယု ဝၼ်ႇၼ သုၶၼႆႉၼႃႇ လွင်ႈၵတ်းယဵၼ်။ ပေႃးႁဝ်း ဢဵၼ်ႁႅင်းႁဝ်းတဵမ်ထူၼ်ႈၼႆႉ ႁဝ်းဢမ်ႇႁိူဝ်ႉဢမ်ႇဢူၼ်ႈၼႆႉ ၸွင်ႇၵတ်းယဵၼ် ငဝ်ႈၼွၼ်းမူတ်းဢႃႈယဝ်ႉ။ ၵမ်းႁဝ်းတေၵိုတ်းၵၼ်ၼႆဢေႃႈ ငဝ်ႈၼွၼ်းမူတ်းဢႃႈၼေႃႈ။ ပေႃးမီး ႁဝ်းမီးဢဵၼ်ႁႅင်းၼႆ ႁဝ်းၶႂ်ႈႁဵတ်းသင်ၵေႃႈလႆႈ ႁဝ်းၶႂ်ႈႁဵတ်းသူၼ်ႁဵတ်းႁႆႈႁဵတ်းၼႃးၵေႃႈ မၼ်းၵႂႃႇငၢႆႈပႆလူမ်။ ပေႃးႁဝ်းမီးဢဵၼ်ႁႅင်းၼႆၸိုင် ၵႂႃႇတၢင်းလႂ်ၵေႃႈ ဢူၼ်ႈဢူၼ်ႈဢွၼ်ႇဢွၼ်ႇၼႆ ၸႂ်ႁဝ်းၵေႃႈဢမ်ႇၵတ်းယဵၼ်လႆႈၼႃႇ။ တႃႇလွင်ႈတၢင်းၵတ်းယဵၼ်ၼႆႉ လူဝ်ႇလႆႈမီး မိူၼ်ယေႃးၵီႇၶဝ်ၵေႃႈ ပေႃးတွင်ႉမႆႈသႆႈလိူတ်ႇၼႃႇၼႆၵေႃႈ မၼ်းမီးႁႅင်းၼၼ်ႉၼႃႇၼေႃႈ မၼ်းမီးႁႅင်း ၸႂ်ၵေႃႈဢမ်ႇၼိမ်လႆႈဢေႃႈၼႆၼႃႇ။ ယၢင်ႇပွၵ်ႈမၢင်ၼႆႉ တၵႃႇၶဝ်တေၵႂႃႇသူၼ်ၵႂႃႇႁႆႈၵႂႃႇၼႃးမႃး ပေႃးတွင်ႉမႆႈၼႃႇ မႄႈဢွၵ်ႇၶဝ်ဢမ်ႇႁဵတ်းၶဝ်ႈဝႆႉတီႈႁိူၼ်း မီးၶဝ်ႈၽၵ်းႁၢင်ႈၼႆတႄႉ လူမ်းၸႂ်လမ်ဢမ်ႇၶႂ်ႈဢွၵ်ႇဢႃႈၼေႃႈ။ တၢင်းၵႂႃႇႁဵတ်းၵၢၼ် တၢင်းတွင်ႉမႆႈၼႆႉ ပဵၼ်ႁဵတ်းသင်ၼႆ မႃးယူႇႁိူၼ်းလၢႆလၢႆၼႆႉ မႃးႁဵတ်းၼႆမႃးၵေႃႈၼႃႇ။ တႄႇဝႃႈ ပေႃးမီးဢဵၼ်မီးႁႅင်း ပေႃးႁိူဝ်ႉပေႃးဢူၼ်ႈၼႆ ဝၼ်းၵမ်း ႁၼ်တွင်ႉမႆႈၶဝ်ႈႁေၵမ်းၼႆတႄႉၵေႃႈ လူမ်းၸႂ်လမ် ပေႃးမီးတၢင်းႁၵ်ႉၼႆဝႃႈၼႆ မၼ်းမီးဢေႃႈၼႃႇ။ တၢင်းႁၵ်ႉၼႆႉ ႁႃလၢႆၵႂႃႇပႅတ်ႈမူတ်းဢႃႈၼေႃႈ။ ပေႃးဝႃႈလႆႈၵိၼ်လႆႈယမ်ႉမႃး မီးဢဵၼ်မီးႁႅင်းမႃးတႄႉ ၸိူင်ႉၼႆ ဢၢႆႈၸွၵ်ႇ ဢၢႆႈယင် ဢၢႆႈသၢမ်လဝ်ႇဢႃႈၼေႃႈ။ ဢလူဝ်း သူၼၵ်းၼႃႇယဝ်ႉၼႃႇ သူ ၼၵ်းႁၢင်ႈဝႆႉ ၽုၵ်ႈဢဝ်မႃးၼမ်ထႅင်ႈၼႆ ဝႃႈၼၼ်ၼႃႇ။ ပေႃးဝႃႈမႄႈဢွၵ်ႇၶဝ်မေႃႁပ်ႉတွၼ်ႈၼႆၵေႃႈ မၼ်းၵေႃႈတေမီးႁႅင်းၸႂ်ဢိတ်း၊ ပေႃးမႄႈဢွၵ်ႇၶဝ်မေႃႁပ်ႉတွၼ်ႈၵေႃႈ မီးႁႅင်းၸႂ်ၼၼ်ႉၼႃႇ။ တူဝ်မေႃႁပ်ႉတွၼ်ႈ ၶဝ်ႁိူဝ်ႉၼႃႇ။ ပေႃးတႃႇႁႂ်ႈၶဝ်ၵႂႃႇၵၢၼ်မႃး ပေႃးၶဝ်ႁိူဝ်ႉၼႆ မႄႈဢွၵ်ႇၶဝ် ၶဝ်လူဝ်ႇႁပ်ႉတွၼ်ႈဢိတ်းၼႃႇ။ မိူဝ်ႈၶဝ်ႁိူဝ်ႉၼၼ်ႉ ႁႅင်းၶဝ်ဢေႇ ႁႅင်းတၢင်းႁၵ်ႉၵေႃႈဢေႇမႃးၼၼ်ႉၼႃႇ။ ႁႅင်းတူဝ်ဢေႇ ႁႅင်းတၢင်းႁၵ်ႉၵေႃႈဢေႇမႃးယဝ်ႉၼႆ။ မေႃႁပ်ႉတွၼ်ႈဢိတ်းၼိုင်ႈၼႆၼႃႇ။ ထၢင်ႇဝႃႈ ႁဝ်းလူႇတၢၼ်း ၶဝ်ႈသွမ်းၽၵ်းသွမ်းၼႆၵေႃႈ ယွၼ်ႉပိူဝ်ႈပိူၼ်ႈမီးဢဵၼ်ႁႅင်းမႃးလႄႈၼႆ ႁဝ်းၵေႃႈလႆႈၽွၼ်းလီမၼ်း ဢဵၼ်ႁႅင်းႁဝ်းတဵမ်ထူၼ်ႈၼႆ ႁဝ်းႁဵတ်းမိူဝ်ႈလဵဝ်ၼႆႉ ပဵၼ်တၢင်းလီၼႆၼႃႇ။ ပေႃးႁဝ်းလႆႈၸၢမ်ႇမႃးသမ်ႉ ဢၼ်ၼၼ်ႉပိူၼ်ႈႁွင်ႉဝႃႈ ၽွၼ်းလီမၼ်းပၼ်ယဝ်ႉၼႆ ၸိူင်ႉၼၼ်ၼႃႇၼေႃႈ။ လႄႈထၢင်ႇဝႃႈ ၽွၼ်းလီ ဝႃႈၼၼ်။ ၵမ်းၼႆႉ မၢႆသီႇမႃး ၶူဝ်းဢုၵ်ႉၸႃႇၼမ်ၵိူၼ်းၼႆၼႃႇ။ ၶူဝ်းဢုၵ်ႉၸႃႇႁဝ်းၼႆႉ တေၼမ်မႃးဝႃႈ ပေႃးႁဝ်းၵႆႉလူႇၵႆႉတၢၼ်းၼႆႉ ႁႃၵိၼ်ငၢႆႈ ႁဵတ်းၵိၼ်ငၢႆႈဝႃႈ။ ႁဝ်းႁဵတ်းၶဝ်ႈမၢၵ်ႇၶဝ်ႈတဝ်ႈၼမ်ႉႁဝ်းၼႆႉၵေႃႈ မၼ်းသူင်ႇၼႆ ပိူၼ်ႈဝႃႈၼႃႇ မၼ်းပေႃးမီးဢၼ်ယၢၼ်ႇၵဝ်ႇဝႃႈ။ ပေႃးဝႃႈႁဝ်းမီးၸေႇတၼႃႇ ၸိုၼ်ႈၸိုၼ်ႈသႂ်သႂ် လူႇတၢၼ်း ႁဝ်းဢမ်ႇသိုဝ်ႉလၢႆငိုၼ်း သိုဝ်ႉလၢႆၶမ်း သိုဝ်ႉလၢႆၶူဝ်းၶွင် ႁဝ်းလူႇတၢၼ်းၵႂႃႇၼႆၼႃႇ မီး မၼ်းဢမ်ႇၸႂ်ႈဝႃႈ ပၢၼ်ၽြႃးပဵၼ်ၸဝ်ႈ ပၢၼ်မိူဝ်ႈလဵဝ်ၼႆႉၼေႃႈ တၢင်းၵွင်းမူးၶမ်းၼႆႉ မိူဝ်ႈၵူႈပွၵ်ႈ ပိူၼ်ႈပိုတ်ႇဢႃႈၼႃႇ တၢင်းတိုဝ်ႉၸႂ်ၶႃႈၶဝ် ၼႂ်းသိူင်ႇတိူင်း မိူင်းယၢင်းလႅင်ၼၼ်ႉၼႃႇၼေႃႈ ၵွင်းမူးၶမ်းၼႆႉ ယၢမ်ႈငိၼ်းၼႃႇ တီႈၼၼ်ႈၼၼ်ႉဝႃႈ ၵူႈပွၵ်ႈၼႆႉ ဢၼ်ပဵၼ် ပိူၼ်ႈဢမ်ႇမီးပၢင်တြႃးယဝ်ႉ ၽိူဝ်ႇမီးပၢင်တြႃးမႃးယဝ်ႉ မိူဝ်ႈပႆႇလႆႈလူႇလႆႈတၢၼ်း ၶဝ်ႈသွမ်းၽၵ်းသွမ်းတႄႉ မိူၼ်ၸိူင်ႉဝႃႈ ၼူဝႃႇ ဢီႈသင်ဢီႈသင်ဢၼ်ၼႆႉၼႆႉ ႁဵတ်းသူၼ်ႁဵတ်းႁႆႈၵေႃႈ ဢမ်ႇပေႃးလႆႈၵႃႈႁိုဝ်ၼၼ်ႉၼႃႇၼေႃႈ။ ၽိူဝ်ႇဝႃႈလႆႈလူႇလႆႈတၢၼ်း တီႈယေႃးၵီႇၶဝ်မႃးယဝ်ႉၼႆ ႁဵတ်းသူၼ်ႁဵတ်းႁႆႈၵေႃႈ မၢၵ်ႇပူင်းႁူင်းၵွၼ်ႇလီ ဢမ်ႇပေႃးမီးဢၼ်ယၢၼ်ႇၵဝ်ႇၼႆႉၼႃႇ။ ၸင်ႇဝႃႈ ၽွၼ်းလီမၼ်းလႆႈဝႃႈ ႁၼ်ၸၢတ်ႈၼႆႉၵမ်းလဵဝ် ႁၼ်ၽွၼ်းၵမ်းလဵဝ်ၼႃႇၼေႃႈ။ တႄႇဝႃႈ ႁဝ်းလူႇလႆႈတၢၼ်းယေႃးၵီႇပုၵ်ႉၵူဝ်ႇၼႆႉ ၵူၼ်းႁဝ်းၼႆႉ မၼ်းယူႇတီႈၼႂ်းသိၼ်တႃႇသေႇ သိၼ်ၵေႃႈၸိုၼ်ႈသႂ် ယူႇၸွမ်းသတိတြႃးၵူႈတႃႇသေႇ ဢမ်ႇဝႃႈမိူဝ်ႈၼင်ႈမိူဝ်ႈၼွၼ်း မိူဝ်ႈၵူတ်းမိူဝ်ႈလႅၼ်းၼၼ်ႉၼႃႇ မၼ်းယူႇပႅတ်ႈလွၵ်းပႅတ်ႈလၢႆး။ ဢၼ်ၶဝ်လႆႈယူႇလၢႆလၢႆသေ ဢမ်ႇလႆႈမၢတ်ႈတွင်းၼႆႉၼႆႉ မီးမိူဝ်ႈၼွၼ်းလပ်းၼႆႉၼႃႇ။ ၵူၼ်းႁဝ်းၵေႃႈတွင်ႈၼၼ်ႉၼႃႇ ၵၢၼ်ၼႆႉၼမ်ၼႃႇၼႆႉ ဢၼ်လႆႈလိုဝ်ႈၼႆႉ မီးမိူဝ်ႈၼွၼ်းလပ်းၵူၺ်း ပေႃးတိုၼ်ႇမႃး ပေႃးလူဝ်ႇႁဵတ်းၵၢၼ်ၶိုၼ်းၼႆႉၼေႃႈ။ ဢၼ်ၼႆႉၵေႃႈ ယေႃးၵီႇၶဝ်ၵေႃႈတွင်ႈမိူၼ်ၼင်ႇၼၼ်ယဝ်ႉၼႆႉ။ ပေႃးလႆႈၶဝ်ႈမီးယူႇၼႂ်းၵျွင်းၼႆတႄႉၵေႃႈ မၼ်းတေပွင်ႇၸႂ်ဢႃႈၼေႃႈ။ လွင်ႈဝႃႈၶဝ်ႈၵၢၼ်တြႃးၼႆႉ ႁဝ်းယူႇၸိူင်ႉႁိုဝ် ႁဝ်းၼွၼ်းၸိူင်ႉႁိုဝ် ႁဝ်းၵႂႃႇၸိူင်ႉႁိုဝ် ယူႇသဝ်းၸိူင်ႉႁိုဝ်ၼႆ တေပွင်ႇၸႂ်ၼၼ်ႉၼႃႇၼေႃႈ။ ပေႃးယၢမ်ႈယူႇၼႂ်းၵျွင်း ပေႃးဢမ်ႇယၢမ်ႈယူႇ ပေႃးဢမ်ႇယၢမ်ႈၶဝ်ႈတႄႉ မိူၼ်ၸိူင်ႉၵူၼ်းၵေႃႉၼေႃႈ မၼ်းႁၼ်ပိူၼ်ႈၵျၢင်ႉၵမ်တြႃး ဢေႈ ၵျၢင်ႉၵမ်တြႃးၸိူင်ႉၼႆ ၵဝ်ၵေႃႈပဵၼ်ၼႆ ၵိၼ်ၼွၼ်းၵိၼ်ၼွၼ်းၵူၺ်းၼႆႉၼေႃႈ။ ၵိၼ်ၼႆၼွၼ်း ၵိၼ်ၼႆၼွၼ်းၼႆႉ ယူႇတူၺ်းယၢင်ႈႁႂ်ႈၼၼ်ႉၵူၺ်း ၽႂ်တေဝႃႈဢမ်ႇလႆႈဢႃႈ ၶဝ်ႈပဵၼ်ပီၵေႃႈလႆႈဢႃႈ ၵဝ်ၼႆႉ ၼႆဝႃႈ။ ပိူၼ်ႈဝႃႈမႃး ပိူၼ်ႈၼၼ်ႉၵေႃႈမႃးၵႂႃႇၶဝ်ႈတူၺ်း ၼႆဝႃႈ ၵဝ်လူဝ်ႇႁဵတ်းၵၢၼ်ၵႂႃႇဝႆႉ ၼႆဝႃႈ ႁမ်ႉဝႃႈ ၶႂ်ႈၶဝ်ႈတႄႉ ၶႂ်ႈၶဝ်ႈၵေႃႈဝၢင်းပိူၼ်ႈၼၼ်ႉၼႃႇ ၵဝ်လူဝ်ႇႁဵတ်းၵၢၼ်ၵႂႃႇဝႆႉ ၼႆဝႃႈ။ ၵၢၼ်မႂ်းၼၼ်ႉ မႂ်းလႆႈဝၼ်းၵႃႈႁိုဝ်ၵေႃႈ တေပၼ်မႂ်းလႆႈ ၼႆဝႃႈ။ ၼႂ်းၸူဝ်ႈၵႃႈမႂ်းၶဝ်ႈၵၢၼ်တြႃးၼၼ်ႉ မႂ်းၶဝ်ႈလႆႈလၢႆဝၼ်းၵေႃႈ တေပၼ်ၵႃႈၼၼ်ႉ ၼႆဝႃႈၼေႃႈ။ မႂ်းၶဝ်ႈလႆႈလၢႆလိူၼ်ၵေႃႈ ၵႃႈလႃႉဢလၢင်း ၵႃႈႁႅင်းမႂ်း ဢၼ်မႂ်းၵႂႃႇႁဵတ်းၵူႈဝၼ်းၵူႈဝၼ်းၼၼ်ႉ မၼ်းတူၵ်းၵႃႈႁိုဝ်ၼႆၵေႃႈ တေပၼ်မႂ်းသဵင်ႈသဵင်ႈ ၼႆဝႃႈၼေႃႈ။ လႆႈ ပိူၼ်ႈၼၼ်ႉၵေႃႈၼႆႉ မႂ်းပႂ်ႉတူၺ်းၵေႃႈ တေၶဝ်ႈႁိုင်ႁိုင် ၼႆဝႃႈၼေႃႈ။ ႁဵတ်းၼၼ်ၶႃႈ ၽွမ်ႉၸႂ်ၵၼ်ၼႆႉ မၼ်းၵေႃႈၶဝ်ႈၵျွင်းၵႂႃႇ။ ၵွင်မၼ်းမၢတ်ႈတွင်းၼႆႉ ယူႇၼႂ်းၵျွင်းၼႆႉၼႃႇ ၵိၼ်ၼႆႉၼွၼ်း ၵိၼ်ၼွၼ်း ၸိူင်ႉဝႃႈၼၼ်ႉ မၼ်းၵေႃႈဝႃႈၼၼ်ၼႃႇလူး။ ၵိၼ်ၼွၼ်း ၵိၼ်ၼွၼ်းၵၼ်ၼႃႇ ပေႃးမၢတ်ႈတွင်းၼႆႉ မၼ်းယူႇၼႂ်းၵျွင်းလႆႈ ၶႂ်ႈဢွၵ်ႇတိၵ်းတိၵ်းဢႃႈၼႃႇ။ မၼ်းလႆႈယူႇဝၼ်းၼိုင်ႈ ၵျေႃႇဢိတ်းၼႆမႃး ၼႆၼႃႇ။ မၼ်းၸင်ႇ ၸုမ်းၸၢင်ႈဝႃႈ မၼ်းၵေႃႈ မၼ်းၵျေႃႇၼႃႇ ၶဝ်ႈၵျွင်းၼႆႉ။ ၵူၺ်းၵႃႈ မၼ်းၵျေႃႇသေတႃႉၼႃႇ ႁဝ်းတုၵ်ႉၶမၼ်း လဵဝ်မၼ်း မိူဝ်းၼႃႈမႃး တေသိူဝ်းသႃႇၼၼ်ႉၼႃႇၼေႃႈ။ ၶဝ်ႈၼိုင်ႈဝၼ်း ၶႂ်ႈဢွၵ်ႇၼႃႇ ပေႃးၵႂႃႇဢွၵ်ႇၵႂႃႇ ၵႃႈလီဢၢႆၵျႃႉမႃး ၼႆၼေႃႈ။ ၵေႃႈမႃးယဵၼ်းတူၺ်းထႅင်ႈဝၼ်းၵွၼ်ႇၵႂႃႇ ၼႆ ယဵၼ်းၼႃႇ ထႅင်ႈဝၼ်းမႃး ၵေႃႈယဵၼ်းလႆႈဝႃႈ ၵႃႈလီယွၼ်းဢွၵ်ႇ ၵႂႃႇယွၼ်းဢွၵ်ႇဢႃႈၼေႃႈ။ ႁႅင်းမႂ်းဢမ်ႇၶဝ်ႈလႃႇ ၵႃႈႁႅင်းမႂ်းဢမ်ႇပႆႇလႆႈၼမ်ၼႆ။ ၵေႃႈယဵၼ်းလႆႈဝႃႈ ဢွၵ်ႇၵေႃႈၶႂ်ႈဢွၵ်ႇဢႃႈ ၵႃႈႁႅင်းၵေႃႈဢမ်ႇဢဝ်ႁႂ်ႈဢိတ်းဝႃႈ ၶႂ်ႈယႃႉဝၼ်းပူၼ်ႉမႃး မိူဝ်ႈဝၢင်းၵေႃႈဢမ်ႇဢဝ်ဢႃႈ ၼႆႉ ၵၼ်ၼႃႇၼႃႇၼေႃႈ။ တႃႇဝႃႈ တႃႇတေၵျၢင်ႉၵမ်တြႃးၼႆႉၼႆႉ ပေႃးဢမ်ႇမၢတ်ႈတွင်း ယူႇၸွမ်းသတိတြႃးၼႆႉ ဢမ်ႇယူႇလႆႈၼႂ်းၵျွင်းၼႃႇ။ ဢမ်ႇၸၢင်ႈဢဵၼ်ႁၢင်ႈ ဢမ်ႇၸၢင်ႈဢဵၼ်ၽူင်း ဢမ်ႇၸၢင်ႈဢဵၼ်သင် ဢမ်ႇလႆႈမႃးတွင်းတြႃး မီးမိူဝ်ႈယူႇလၢႆၼႃႇ မီးမိူဝ်ႈၼွၼ်းလပ်းၵူၺ်းၼႃႇ ဢၼ်ၼႆႉလိုဝ်ႈၼႃႇ။ ၸင်ႇဝႃႈ မၼ်းႁၢမ်ႈ ၵူၼ်းႁဝ်းၼႆႉ ယၢမ်ႈၵျေႃႇယၢမ်ႈသိူဝ်းလူး။ တၢင်းၼွၵ်ႈတႄႉ ယူႇၵေႃႉလဵဝ်ၵေႃႈလႆႈ။ ပေႃးပဵၼ်ယေႃးၵီႇမႃးတႄႉ ယူႇၵေႃႉလဵဝ် ၶႂ်ႈယၢပ်ႇဝႆႉၼႃႇ။ တၢင်းၼွၵ်ႈတႄႉ ယူႇၵေႃႉလဵဝ်ၵေႃႈ ႁၢမ်ႈမီးပတိပွတ်ႈဢႃႈၼေႃႈ။ ပွတ်းၽူင်း ပွတ်းၶိုၼ်ႈ ပွတ်းလူင်း မီးၽႂ်မႃးလၢတ်ႈတေႃႇၵေႃႈလႆႈ ဢၼ်ၼၼ်ႉတႄႉၼႃႇ။ ယူႇလႆႈၼၼ်ႉၼႃႇ။ ၸင်ႇဝႃႈ ႁဝ်းလူတၢၼ်းၼၼ်ႉၵေႃႈ လၢတ်ႈၼမ်ၵႂႃႇ ၵမ်းတၵႃႇၶဝ် တေၶႂ်ႈမိူဝ်းၼႃႇ။ ၶေႃႈဢုတ်ႉသႃႇၼမ်ၵိုၼ်းၼႆႉ ႁဝ်းလူႁဝ်းတၢၼ်းၼႆႉၼႆႉ ပေႃးဝႆႉၸႂ်သိုၼ်ႈသိုၼ်ႈယမ်းယမ်းၼႆဝႃႈၼေႃႈ လူၼမ်လူၵႄႇၼႆႉ ႁဝ်းတေလႆႈၶေႃႈဢုတ်ႉသႃႇႁဝ်းၼမ်မႃး ဢၼ်ႁဝ်းၶႂ်ႈႁဵတ်းၶႂ်ႈသၢင်ႈ ဢၼ်ႁဝ်းၶႂ်ႈၵိၼ်ၶႂ်ႈယမ်ႉၼႆႉ ဢလူဝ်ႇလူဝ်ႇမၼ်းပဵၼ်မႃးၵူၺ်းၼေႃႈ။ ပေႃးၵႆႉလူၵႆႉတၢၼ်းၼႆႉ သႅင်ႇၵေႃႈၶၢႆလီဝႃႈၼေႃႈ။ သႅင်ႇၼႆႉၶႂ်ႈၶၢႆတေႃႇၼၼ်ႉၶႂ်ႈယဝ်ႉ သႅင်ႇၼၼ်ႉၶႂ်ႈၸေးတၢၼ်ႇႁိုဝ်ၸေးဢႃႈၼႆႉ မၼ်းမီးတီႈႁဝ်းႁဵတ်းၵၢၼ်လီဝႃႈ။ ပေႃးႁဵတ်းၵၢၼ်လီၼမ်ၼႆ သႅင်ႇႁဝ်းၼႆႉမၼ်းၵိုၼ်းတႃႇသေႇဝႃႈၼႃႇ။ မိူၼ်ၸိူင်ႉၼၼ်ၼေႃႈ။ ဢၼ်ၼႆႉတႄႉ ၸဝ်ႈယၢမ်ႈႁၼ်မႃးၶဝ်ၼႃႇ။ ၵမ်းၼႆႉ မႁႃႇၺၢၼ်ႇပိင်ႇၺႃႇၵေႃႈၽၢႆဝႃႈ ပေႃးလႆႈၵိၼ်လႆႈယမ်ႉမႃးၵေႃႈ တၢင်းဝူၼ်ႉၼႆႉမီးမႃးၼေႃႈ။ ပေႃးဢမ်ႇလႆႈၵိၼ်လႆႈယမ်ႉၼႆတႄႉ တၢင်းဝူၼ်ႉမၼ်းမီးဢႃႈ ၼိုင်ႈဝူၼ်ႉၼိုင်ႈၸႂ်လမ် ၼိုင်ႈဝူၼ်ႉၼိုင်ႈၸႂ်လမ်မႃး ပေႃးဢမ်ႇလႆႈၵိၼ်ၼႆႉၼႃႇ ပေႃးလႆႈၵိၼ်တဵမ်ပၵ်းပၵ်း လႆႈဝူၼ်ႉလႆႈမႃးၵေႃႈ ၵူၺ်းပေႃးလႆႈၵိၼ်ၼမ်ၼႃႇ ႁမ်ႉၼႆ ႁမ်ႉပႆႇၶႂ်ႈဝူၼ်ႉ ပေႃးႁူဝ်တႃၼၵ်းၼႃႇ ပေႃးႁူဝ်တႃၼၵ်း ႁမ်ႉၶႂ်ႈၼွၼ်း ပေႃးၼွၼ်းဢိမ်ႇမႃး လႆႈဝူၼ်ႉလႆႈဢႃႈၼေႃႈ။ မၼ်းဢမ်ႇၸၢင်ႈႁဵတ်းၼႆၵေႃႈၼႆၼေႃႈ။ ၼႆၵေႃႈ တွၼ်ႈၼၼ်ႉ ဢၼ်ႁဝ်းလႆႈလူလႆႈတၢၼ်း လႆႈလဵင်ႉလႆႈလူ လႆႈၸႃႇၵပၼ်ပိူၼ်ႈ လႆႈၸႃႇၵယေႃးၵီႇၶဝ်လႄႈသင် လႆႈလူတၢၼ်းသင်ႇၶႃႇၸဝ်ႈလႄႈသင်ၼႆ ဢၼ်ၼႆႉၵေႃႈ ပိူၼ်ႈမီးၺၢၼ်ႇမႃး မိူၼ်ၸိူင်ႉၸဝ်ႈၶဝ်ၼႆႉၼႃႇ။ ပေႃးတၵႃႇၶဝ်လဵင်ႉၵေႃႈ တွင်ႉႁွင်ႉဢွတ်းဢွတ်းၵေႃႈ မၼ်းဢမ်ႇႁေႃးတြႃးလႆႈယဝ်ႉလႃႈ မီးလူမ်းဢဝ်ၼႃႇ။ ယႃႇၼႆၵေႃႈ ပေႃးလႆႈၵိၼ်လႆႈယမ်ႉၵေႃႈ ႁေႃးလႆႈမႃး ၺၢၼ်ႇၵေႃႈ သူင်ႇမႃးၵူၺ်းၼႃႇ။ ယႃႇတေဝႃႈ ႁေႃးပဵၼ်ပုၵ်ႈပဵၼ်ပုၵ်ႈၸိူင်ႉၼႆ ပေႃးတၵႃႇၶဝ်မႃးထွမ်ႇႁႂ်ႈၼႆၼႆႉ ႁႂ်ႈပေႃးၵဵပ်းလႆႈမိူဝ်းသွင်သၢမ်ၶေႃႈၼႆႉ ၼင်ႇၶႂ်ႈယၢပ်ႇဢႃႈၼႃႇ။ တဵင်ႈၸဝ်ႈဝႃႈၼၼ်ႉၼႃႇ ပေႃးလူင်းၵျွင်း တႄႉမႆႈလူင်းၵျွင်း ႁူဝ်ၶေႃႈတၢင်း ပေႃးလိုမ်းဢႃႈၼႃႇ ၵမ်းတၵႃႇၶဝ် ပေႃးတေလိုမ်းဢႃႈၼႃႇ ဢဝ်ထၢမ်ၵမ်းလိုၼ်းၼႃႇ တဵမ်တွင်းဢႃႈၼႃႇ။ ၼၼ်ႉၼႃႇ ၺၢၼ်ႇပိင်ႇၺႃႇၵေႃႈ ၽၢႆလီ ဝႃႈၼၼ်ၼႃႇ ၽွၼ်းလီလူတၢၼ်းၼႃႇ။ ၵမ်းၼႆႉ မၢႆႁူၵ်းမႃး တူဝ်မူတ်းသႂ်မႂ်ႇသိုၼ်ႈၼႃႇ။ တူဝ်ႁဝ်းၼႆႉ မူတ်းသႂ် ဢၼ်ဝႃႈၼၼ်ႉ ဢၼ်ဢမ်ႇလီဢမ်ႇငၢမ်းၼၼ်ႉၼႆႉ မၼ်းမႃးထိုင်တူဝ်ႁဝ်းလႆႈၼႆႉၼႃႇ။ တူဝ်ႁဝ်းၵေႃႈၸိုၼ်ႈသႂ် ၸႂ်ႁဝ်းၵေႃႈၸိုၼ်ႈသႂ် ဝႃႈ ယွၼ်ႉပိူဝ်ႈဝႃႈ ႁဝ်းလႆႈႁဵတ်းၵၢၼ် ဝေႇယႃႇဝိၸ်ႉၸပၼ်ပိူၼ်ႈ လႆႈလူလႆႈတၢၼ်းပၼ်ပိူၼ်ႈၼၼ်ႉၼႃႇ။ ပိူၼ်ႈၵေႃႈမီးတၢင်းၵႆႉ ႁဵတ်းၵၢၼ်ၼႃႇ တႃႇတေႁဵတ်းတူဝ်မူတ်းသႂ် ၸႂ်မူတ်းသႂ်ၼႆႉ ဢၼ်တၵႃႇႁဝ်းၶဝ် လူလူတၢၼ်းတၢၼ်းၵေႃႈ ၸဵမ်ၶဝ်ႈၸဵမ်ႁၢင်ႈၵေႃႈ ပဵၼ်ဢၼ်သုၵ်ႈၵူႈမဵဝ်းမဵဝ်း။ ႁဝ်းလူဢၼ်ၸိုၼ်ႈၸၢင်ႇမူတ်းသႂ်ၼႆႉၵေႃႈ တူဝ်ႁဝ်းၵေႃႈတေမူတ်းသႂ်ၸွမ်းၼႃႇ။ တူဝ်မူတ်းသႂ်မႂ်ႇသိုၼ်ႈ ပိူၼ်ႈဢွၼ်ၽွမ်ႉပူႇၸႃႇၼႆႉ ၸဵမ်ၽီၸဵမ်ၵူၼ်းၼႆႉၼႆႉ ပိူၼ်ႈၼပ်ႉယမ်ႁဝ်းဝႃႈၼေႃႈ။ ပိူၼ်ႈၼပ်ႉယမ်ႁဝ်း ၽွမ်ႉပူႇၸႃႇၼၼ်ႉၼၼ်ႉ ပိူၼ်ႈၼပ်ႉယမ်ႁဝ်းႁေ မေႃဝႆႈမေႃသႃ မေႃၸူမ်းမေႃၸွမ်းႁဝ်းၼႆႉ ပေႃးႁဝ်းလူႁဝ်းတၢၼ်းၼႆႉ ၽွၼ်းလီႁၼ်ၸိူင်ႉၼၼ်ၼႃႇၼႃႇ။ ၶတ်းၸႂ်ၼႃႇ တိူဝ်းတွၼ်းၼႃႇ ၼၼ်ႉတေၶတ်းၸႂ် ပိူၼ်ႈၵေႃႈၶတ်းၸႂ်ၼၼ်ႉၼႃႇ ပိူၼ်ႈၵေႃႈၶတ်းၸႂ်ႁဵတ်းၵၢၼ်တြႃး ပိူၼ်ႈၵေႃႈၶတ်းၸႂ်ႁဵတ်းၵၢၼ်ၵျွင်းၼႆႉ ႁဝ်းၵေႃႈသမ်ႉလႆႈၽွၼ်းလီၸွမ်းၼၼ်ႉၼႃႇၼႃႇ။ ၶတ်းၸႂ်ၼႃႇ တိူဝ်းတွၼ်း မူႇၽုင်လုမ်းလႃးၼမ်ၼႆဝႃႈ မူႇၽုင်လုမ်းလႃးၼမ်ၼႆဝႃႈ ၼႆႉလႄႈဝႃႈ ၼမ်ၼၼ်ႉၼႃႇၼႃႇ။ တၵႃႇႁဝ်းၶဝ်ၵေႃႈ တေမႃးလူႇမႃးတၢၼ်းၼႆႉၵေႃႈ ၶႂ်ႈဝႃႈမႃးၵူႈႁိူၼ်းၼႃႇၼေႃႈ။ ႁိူၼ်းၵေႃႉၵေႃႉ တီႈၵေႇသုတ်းယဝ်ႉၼႆႉ ပေႃးႁဝ်းလႆႈလူႇလႆႈတၢၼ်းၸိူင်ႉၼႆၼႆၸိုင် ႁဝ်းၵႂႃႇ ႁဝ်းလႆႈႁူမ်ႈၵုသူဝ်ႇၵၼ်ၼၼ်ႉၼႃႇၼႃႇ လႆႈယၢတ်ႇၼမ်ႉႁူမ်ႈၵုသူဝ်ႇၵၼ်ၼႆႉ ႁဝ်းတၢႆၵႂႃႇၸၢတ်ႈလႂ်ပၢၼ်လႂ် ႁဝ်းၵႂႃႇပဵၼ်ၵူၼ်းႁႃႉၼႆၵေႃႈ တေမီးမူႇမီးၸုမ်း တဵမ်တဵမ်ထူၼ်ႈထူၼ်ႈ ၵဝ်ၵေႃႈဢမ်ႇၶတ်းမႂ်း မႂ်းၵေႃႈဢမ်ႇၶတ်းၵဝ် ၵဝ်ၵေႃႈဢမ်ႇလိူဝ်ၵႂၢမ်းမႂ်း မႂ်းၵေႃႈဢမ်ႇလိူဝ်ၵႂၢမ်းၵဝ်ယဝ်ႉၼႆၵေႃႈ ပဵၼ်ပီႈပဵၼ်ၼွင်ႉၵၼ်ၵေႃႈ တေမီးတင်းၼမ်တင်းလၢႆၼႆႉ။ မၢင်ပွၵ်ႈမၢင်လႂ်ၼႆႉ ပီႈၼွင်ႉၵၼ်ၼႆႉ တေဢမ်ႇမီးဢႃႈၼႃႇ။ မီးလုၵ်ႈမီးလၢင်းၵေႃႈ ၼိုင်ႈၵေႃႉ မၢင်ပွၵ်ႈၵေႃႈ ဢမ်ႇဢၼ်ၼႆႉႁေ ႁၢမ်ႈၸပ်းႁေၼႆ ၸိူင်ႉၼၼ်ၵေႃႈမီးၼႃႇၼေႃႈ။ ၸင်ႇဝႃႈ ပေႃးႁဝ်းၵႆႉလူႇၵႆႉတၢၼ်း ၸိူင်ႉၼၼ်ၼႆႉ မၼ်းလႆႈၽွၼ်းလီၼမ်ဢႃႈ ၽွၼ်းလီၶဝ်ႈသွမ်းဢႃႈၼႃႇ။ တႃႁူပၼ်တဵမ်ထူၼ်ႈဝႃႈ တႃႁဝ်း ႁူႁဝ်းၼႆႉ တဵမ်ထူၼ်ႈ မိူဝ်ႈလဵဝ်ၸွင်ႇတဵမ်ထူၼ်ႈ တဵမ်ထူၼ်ႈယူႇၼေႃႈ။ ၸွင်ႇၶႂ်ႈလႆႈထႅင်ႈသွင်လုၵ်ႈ။ ပေႃးမီးတႃသွင်လုၵ်ႈ တၢင်းလင်ၵေႃႈမီး တၢင်းၼႃႈ တၢင်းလင်မီးသွင်လုၵ်ႈ တၢင်းၼႃႈမီးသွင်လုၵ်ႈ ၽႂ်ၶႂ်ႈမၢင်ႇလႆႈမႃးၼႃႇ။ ၵူၺ်းၵႃႈ ႁဝ်းလႆႈမႃး မဵဝ်းသွင်ဢၼ် သွင်ဢၼ်ၼႆႉ ၶႅမ်ႉလီၼႃႇ ၼႆၼေႃႈ။ တႃႁဝ်း ႁူႁဝ်း ၸႂ်ႁဝ်းၼႆႉ တဵမ်ထူၼ်ႈ။ မၢင်ၵေႃႉၼႆႉ ၵိူတ်ႇပဵၼ်ၵူၼ်းမႃး ဢင်ႇၵႃႇလၵ်ႉၶၼႃႇ တီႈတူဝ်ဢမ်ႇတဵမ်ထူၼ်ႈၼႆၵေႃႈ မီးတင်းၼမ်ဢႃႈၼႃႇ။ မၢင်ၵေႃႉ ပၢႆတူဝ်ၸပ်းၵၼ်ၵေႃႈမီးၼေႃႈ။ ၼၼ်ႉတႄႉ ပေႃးၶႂ်ႈလူၼ်ႉၶႂ်ႈလိူဝ်ၵေႃႈ ဢၼ်ၼၼ်ႉတႄႉ ပေႃးၶႂ်ႈလႆႈၼႆၼႃႇ။ ႁႂ်ႈလႆႈမႃး မိူၼ်ၸိူင်ႉႁဝ်းမိူဝ်ႈလဵဝ်ၼၼ်ႉၵေႃႈ ၶႅမ်ႉဢႃႈၼေႃႈ။ တႃႁဝ်းၵေႃႈ တဵမ်ထူၼ်ႈ ဢမ်ႇမွတ်ႇဢမ်ႇသင်၊ ႁူႁဝ်းၵေႃႈ ႁဝ်းငိၼ်းၵူႈမဵဝ်း ဢၼ်ႁူငိၼ်းၼႆႉ ႁဝ်းလႆႈထွမ်ႇထမ်းတြႃးၼေႃႈ၊ လႆႈထွမ်ႇထမ်းတြႃး လႆႈထွမ်ႇၶေႃႈၵႂၢမ်းလီၼႆႉ ၼၼ်ႉပဵၼ်ဝႃႈ ႁူထွတ်ႈႁူမျၢတ်ႈဢႃႈၼေႃႈ။ တႃႁူပၼ်တဵမ်ထူၼ်ႈၼႆႉ လႆႈၵျေႃႇမူၼ်ႈသိူဝ်းၼႃႇၼႆႉ ၽွၼ်းလီလူႇၶဝ်ႈသွမ်းၼႆႉဝႃႈၼႃႇ။ မိူဝ်ႈၼႆႉ တၵႃႇၶဝ်လူႇၶဝ်ႈသွမ်းဢႃႈၼေႃႈ၊ ၸွင်ႇလူႇပႃးၼမ်ႉ ၼမ်ႉၸိုၼ်ႈသႂ်ၵေႃႈလူႇၼေႃႈ၊ ၶဝ်ႈၽၵ်းၸွင်ႇသႂ်ႇပႃးၼမ်ႉ သႂ်ႇၼေႃႈ။ ၽွၼ်းလီလူႇၶဝ်ႈသွမ်းၼႆႉ မီးလၢႆပႃးၵေႃႈ 10 ပႃး။ ၽွၼ်းလီလူႇၼမ်ႉႁမ်ႉၵႃႈ ၽွၼ်းလီလူႇၼမ်ႉ 10 ပႃးၼႆႉၼေႃႈ။ တင်းမူတ်းမီးၵႃႈႁိုဝ် 20 ဢႃႈၼေႃႈ။ လႆႈမိူဝ်းၼမ်ၼမ် ၶဝ်ႈလႆႈယဝ်ႉၵႃႈတၵႃႇႁေႃႈ။ ၽွၼ်းလီလႆႈၼမ်ၼႃႇၼႃႇ။ ၽွၼ်းလီၶဝ်ႈသွမ်း 10 ပိူင် 10 ပႃး၊ ၽွၼ်းလီၼမ်ႉ 10 ပႃးၼႆႉ ဢၼ်ၸဝ်ႈႁၼ်ငၢမ်း ပဵၼ်ၽွၼ်းလီၼမ်ႉၵဝ်ႈပႃးၼႆႉၼေႃႈ။ ၽွၼ်းလီၼမ်ႉၵဝ်ႈပိူင် ၽွၼ်းလီၼမ်ႉ 10 ပိူင်ၼႆႉ ပဵၼ်သင်ၼႃႇ လၢႆတၵႃႇၶဝ်ၸွင်ႇႁူႉ။ ႁူႉဝႃႈ ၽွၼ်းလီၼမ်ႉ 10 ပိူင်ဢႃႈၼေႃႈ။ 10 ပိူင်ၼၼ်ႉၼႃႇၼေႃႈ။ ၵမ်းၼႆႉ ၽွၼ်းလီၼမ်ႉၼႆႉ ၸဝ်ႈႁၼ်ၺႃးၼႂ်းပပ်ႉတႄႉ မီးၵဝ်ႈပိူင်ၼႆႉ ဢၼ်ပိူၼ်ႈဝႃႈတႄႉ ပဵၼ် 10 ပိူင်ၵမ်ႈၼမ်ၼႃႇ။ ၽွၼ်းလီၼမ်ႉၵဝ်ႈပိူင်ၼၼ်ႉၼႆႉ ႁႂ်ႈၸပ်းသူပ်းၸပ်းပၢၵ်ႇတၵႃႇၶဝ်ၼၼ်ႉၼႆႉ ဢွၼ်ၵၼ်ဝႃႈၸွမ်းတူၺ်းၼေႃႈ။ ပေႃးယဝ်ႉဢၼ်ၼႆႉၵေႃႈ တေလၢတ်ႈထႅင်ႈဢိတ်းႁေၵေႃႈ လူပ်ႉလင်တြႃးၵႂႃႇၼေႃႈ။ ၵေႃႈတေမီးလၢႆမွင်း တၼ်းတူၺ်းၼႃႇယဝ်ႉၼႃႇ။ တြႃးသုတ်းမိူဝ်ႈလႂ်ၵေႃႈ ပေႃးမိူဝ်ႈၼၼ်ႉၼႃႇၼေႃႈ။ ၽွၼ်းလီလူႇၼမ်ႉၵဝ်ႈပိူင်ၼႆႉၼႃႇ မိူဝ်ႈၼႆႉၵေႃႈ လႆႈလူႇပႃးၼမ်ႉဢႃႈၼေႃႈ။ ၼိူဝ်လွႆၵုင်းပၢႆမႆႉ ၼိူဝ်လွႆၵုင်းပၢႆမႆႉ ၵၢင်ႁၢဝ်ၼႆႉ ၵၢင်ႁၢဝ်ၼႆႉ ၶႂ်ႈသႂ်ႇၼမ်ႉၵေႃႈလႆႈ ၶႂ်ႈသႂ်ႇၼမ်ႉၵေႃႈလႆႈ တီႈမႆႈႁွၼ်ႉၸိုင် တီႈမႆႈႁွၼ်ႉၸိုင် ႁၢမ်းၼမ်ႉႁိုင် ႁၢမ်းၼမ်ႉႁိုင် ယွၼ်းထိုင်ၽူၼ်တူၵ်းလႆႈ ယွၼ်းထိုင်ၽူၼ်တူၵ်းလႆႈ တူၼ်တူဝ်ၶၼ်ႇထႃႇ တူၼ်တူဝ်ၶၼ်ႇထႃႇ ဢမ်ႇႁွၼ်ႉဝႃႇ ဢမ်ႇႁွၼ်ႉဝႃႇ သိူဝ်းသႃႇၵတ်းယဵၼ်လႆႈ သိူဝ်းသႃႇၵတ်းယဵၼ်လႆႈ ၶေးမုၼ်ၽွင်ၼမ် ၶေးမုၼ်ၽွင်ၼမ် သဝ်းဝဝ်းလမ် သဝ်းဝဝ်းလမ် ဢမ်ႇမႃးၸမ်တူဝ်လႆႈ ဢမ်ႇမႃးၸမ်တူဝ်လႆႈ ၸႂ်သိုၼ်ႈၶၢဝ်သႂ် ၸႂ်သိုၼ်ႈၶၢဝ်သႂ် ၶမ်ႈဝၼ်းၼႂ် ၶမ်ႈဝၼ်းၼႂ် ၸႂ်လီၵေႃႈမီးလႆႈ ၸႂ်လီၵေႃႈမီးလႆႈ ၸႂ်မိူၵ်ႈလမ်မဝ်း ၸႂ်မိူၵ်ႈလမ်မဝ်း ဢမ်ႇႁွတ်ႈႁဝ်း ဢမ်ႇႁွတ်ႈႁဝ်း ယူႇသဝ်းၵျေႃႇမူၼ်ႈလႆႈ ယူႇသဝ်းၵျေႃႇမူၼ်ႈလႆႈ ဢပႄႇသီႇၶူင်း ဢပႄႇသီႇၶူင်း တီႈငဝ်သုင်း တီႈငဝ်သုင်း ဢမ်ႇလူင်းႁွတ်ႈထိုင်လႆႈ ဢမ်ႇႁွတ်ႈထိုင်လႆႈ ဝၢႆးသေတၢႆမိူဝ်း ဝၢႆးသေတၢႆမိူဝ်း လႆႈမူၼ်ႈသိူဝ်း လႆႈမူၼ်ႈသိူဝ်း ႁွတ်ႈမိူဝ်းမိူင်းၽီယဝ်ႉ ႁွတ်ႈမိူဝ်းမိူင်းၽီယဝ်ႉ ထိုင်ၵမ်းလိုၼ်းဝႃႈ ထိုင်ၵမ်းလိုၼ်းၵႂႃႇ ရႁၼ်းတႃႇ ရႁၼ်းတႃႇ ပဵၼ်ၵႂႃႇၼိပ်ႉပၢၼ်ႇယဝ်ႉ ပဵၼ်ၵႂႃႇၼိပ်ႉပၢၼ်ႇယဝ်ႉ ၼင်ႇၼႆၵဝ်ႈဢၼ် ၼင်ႇၼႆၵဝ်ႈဢၼ် ၽွၼ်းလီပၼ် ၽွၼ်းလီပၼ် ယွၼ်ႉဢၼ်လူႇၼမ်ႉယဝ်ႉ ယွၼ်ႉဢၼ်လူႇၼမ်ႉယဝ်ႉ။ မိူဝ်ႈၼႆႉ တၵႃႇၶဝ်လႆႈလူႇၼမ်ႉယဝ်ႉၼေႃႈ။ ၼမ်ႉၵေႃႈလႆႈလူႇ ၶဝ်ႈသွမ်းၵေႃႈလႆႈလူႇ ႁူဝ်ႉဢုတ်ႇ ဢၼ်တေႁဵတ်းသၢင်ႈ ႁူင်းႁေႃ ၸိူဝ်းၼၼ်ႉၵေႃႈ သမ်ႉလႆႈလူႇတၢၼ်း၊ ၵျွင်းၵေႃႈ သမ်ႉလႆႈယူႇၼႆ တီႈယူႇလႆႈတဵမ်ထူၼ်ႈၼႆၼႃႇ ၼႃႇ။ လူႇႁၢင်ႈထႅင်ႈ ပေႃးလႆႈလူႇၵၢၼ်လူႇၵျွင်းၵေႃႈ မိူၼ်ၼင်ႇႁဝ်းလႆႈယူႇႁိူၼ်းၶႅမ်ႉၼႃႇၼေႃႈ၊ ယွင်ႈၸၢင်ႈလႆႈ ႁိူၼ်းတႅၵ်ႇ ဢူဝ်ႇတႅတ်ႈဝၢၼ်ႈ ပိူၼ်ႈဝႃႈၼေႃႈ၊ ယူႇၸၢင်ႈလႆႈယူႇႁိူၼ်းတႅၵ်ႇၼႆဝႃႈ၊ ႁိူၼ်းတၵႃႇၶဝ် ၸွင်ႇၸႂ်ႈႁိူၼ်းတႅၵ်ႇ မၼ်းတႅၵ်ႇႁႃႉ မိူဝ်ႈႁဵတ်း ပေႃးတႅၵ်ႇမိူဝ်ႈႁဵတ်းၵေႃႈ လႆႈဝႃႈယူႇႁိူၼ်းတႅၵ်ႇဢဝ်ၼၼ်ႉၼႃႇ၊ ယူႇႁိူၼ်းတႅၵ်ႇၵူႈၵေႃႉဝႃႈၼၼ်ၼေႃႈ။ ၼၼ်ႉၵေႃႈ လႆႈယူႇႁိူၼ်းတႅၵ်ႇၵူႈၵေႃႉၼႆ ၽွၼ်းလီႁဝ်းလူႇၵျွင်းၼႃႇ ၼႃႇ။ ႁဝ်းယၢမ်ႈလူႇၵျွင်းမႃးၼႆၵေႃႈ ႁဝ်းလႆႈလူႇႁိူၼ်း ၶႅမ်ႉၶႅမ်ႉလႅပ်ႈလႅပ်ႈ တႅၵ်ႈဢဝ်ႁဵတ်းဢလၢႆၼၼ်ႉၼႃႇၼေႃႈ။ မီးၵႃႈယူႇႁိူၼ်းဢၼ်တႅၵ်ႈလႆႈၼႃႇ ပဵၼ်ႁိူၼ်းတႅၵ်ႈလၢႆလၢႆယဝ်ႉၼႆ။ ၼႆၵေႃႈ ႁဝ်းလႆႈလူႇတၢၼ်း ၵူၼ်းႁဝ်းၼႆႉၼႆႉၼေႃႈ ပေႃးမၢၵ်ႈမီးလီပဵၼ် ငိုၼ်းၶမ်းၵေႃႈၼမ် ၶဝ်ႈၼမ် ၼမ်ႉၼမ် မိူၼ်ၸိူင်ႉ လူတ်ႉၵႃးၼမ်ၸိူဝ်းၼႆႉၼႆႉ ပေႃးႁဝ်းပႆႇမီးတီႈယူႇၶႅမ်ႉလႅပ်ႈၼႆႉ ၸွင်ႇၸႂ်ႁဝ်းၵတ်းယဵၼ်လႆႈ မီးတီႈဝႆႉၼၼ်ႉၼႃႇၼေႃႈ။ ဢလူဝ်း ငိုၼ်းၵေႃႈၼႆႉၼမ်ၼမ် ၶမ်းၵေႃႈၼႆႉၼမ်ၼႆႉ ႁဝ်းတေမႆႈၸႂ်တႄႉတႄႉ ႁဝ်းပႆႇမီးတီႈဝႆႉၼႃႇၼေႃႈ။ ပေႃးမီးႁိူၼ်းယေးမႃးၵေႃႈ မီးတီႈဝႆႉမႃးၼႆ ၸႂ်ႁဝ်းၵေႃႈၵတ်းယဵၼ်မႃးၼႆႉ။ ၸင်ႇဝႃႈ ပေႃးႁဝ်းၶႂ်ႈယူႇႁိူၼ်းၶႅမ်ႉၶႅမ်ႉလႅပ်ႈလႅပ်ႈ တီႈယူႇႁဝ်းတဵမ်တဵမ်ထူၼ်ႈထူၼ်ႈၼၼ်ႉၼႆ ၼႆၵေႃႈ လူႇၵၢၼ်ႇလူႇၵျွင်းၼႆ မိူၼ်ၼႆတႄႉ တၵႃႇၶဝ်လႄႈ ၵျွင်းၵေႃႈလႆႈလူႇၼႆၼေႃႈ။ ၵမ်းၼႆႉ ႁူဝ်ႉၼႆၵေႃႈ တွင်းၼၼ်ႉၼႃႇ ႁိူၼ်းၼိုင်ႈလင် ပေႃးပႆႇမီးႁူဝ်ႉ ၸွင်ႇတေလွတ်ႈၽေး ဢမ်ႇလွတ်ႈၼႆၼေႃႈ။ ၼႆၵေႃႈ ပေႃးၶႂ်ႈယူႇႁူဝ်ႉဢုတ်ႇၼႆၵေႃႈ ၼႆၵေႃႈ ၵႆႉလူႇၵႆႉတၢၼ်း ႁဝ်းလႆႈလူႇတၢၼ်းႁူဝ်ႉ ႁဝ်းဝႃႈ မၼ်းႁႄႉၵင်ႈၼႂ်းၵူႈမဵဝ်းၼၼ်ႉၼႃႇၼေႃႈ။ ႁႄႉၵင်ႈလႅတ်ႇ ႁႄႉၵင်ႈ ၽူႈလၵ်ႉၵူၼ်းၸူၼ်။ ၵူၺ်းၵႃႈ ၵူၼ်းၸူၼ်ၼႃႇ ၽူႈလၵ်ႉတႄႉၵေႃႈ မီးႁူဝ်ႉပိူၼ်ႈဝႃႈၼႃႇ။ ႁူဝ်ႉလဵၵ်းၵေႃႈ တင်းတႅပ်းပႆဢဝ်ၵႂႃႇၶၢႆၼၼ်ႉၼႃႇၼေႃႈ။ ႁူဝ်ႉလဵၵ်းၵေႃႈ တင်းတႅပ်းပႆၵႂႃႇၶၢႆ ႁူဝ်ႉၵူၼ်းတႄႉ ဢမ်ႇမီးၵွၼ်ႇၼႃႇ။ ႁဝ်းဝႃႈ ပေႃးဝႃႈႁဝ်းမီးဢိတ်းၼႆၵေႃႈ မၼ်းမီးယဝ်ႉၵေႃႈ ပိူၼ်ႈပေႃးႁတ်းၶဝ်ႈမႃးတႄႉတႄႉဝႃႈၵွၼ်ႇၼေႃႈ။ ၸင်ႇႁဝ်းလူႇတၢၼ်း ႁူဝ်ႉဢုတ်ႇလႄႈသင် ႁဝ်းလူႇတၢၼ်း ၵျွင်းလႄႈသင် လူႇတၢၼ်းၶဝ်ႈသွမ်း လူႇတၢၼ်းၼမ်ႉလႄႈသင်ၼႆ ဢၼ်ၼႆႉ တၵႃႇႁဝ်းၶဝ် လႆႈလူႇတၢၼ်းၵူႈသမ်ႇၵူႈပိူင်ၼႃႇ။ လူႇတၢၼ်းၵူႈသမ်ႇၵူႈပိူင်ၼႆၵေႃႈ တဵမ်တဵမ်ထူၼ်ႈထူၼ်ႈ တႃႇၼ ဢၼ်ဝႃႈၼၼ်ႉ ႁဝ်းလူဝ်ႇႁဵတ်းဝႃႈ မိူဝ်ႈၽွင်းၸၢတ်ႈၼႆႉၼႆႉ ၼမ်ၼမ်ၵေႇၵေႇ ပေႃးမီးၼမ်ၸင်ႇၵႆႉလူႇၵႃႈၼႆ ပျႃႇၽုမ်ႇဝႃႈၼႃႇ။ ပေႃးတၵႃႇႁဝ်းၶဝ် မီးၼမ်ၸင်ႇတေလႆႈလူႇဢႃႈ။ ပေႃးပႆႇမီးၼမ် ယင်းၵႆႉလူႇၼႆ ဢိုပ်းဢႃႈၼႃႇ။ မီးၵေႇၵေႃႈလူႇၵေႇ မီးၼမ်ၵေႃႈလူႇၼမ် ယႃႇႁႂ်ႈတၢႆၶမ်ၼီႈၵူၺ်းၼေႃႈ။ ပေႃးတၢႆၶမ်ၼီႈတႄႉ ဢမ်ႇၸႂ်ႈဢႃႈၼႃႇ။ မီးၼမ်မီးၵေႇၵေႃႈလူႇ ပေႃးမီးဢေႇၵေႃႈလူႇၼမ် ဢေႃႈ ႁႂ်ႈလႆႈၵုသူဝ်ႇၼမ်ၼမ်ၼႆႉ ပေႃးမီးၼမ်ၼမ်ၵေႃႈလူႇၼမ်ၼမ်ၵေႃႈ ဢေႃႈ ႁႂ်ႈၵုသူဝ်ႇလႆႈလိူဝ်ၼၼ်ႉထႅင်ႈ ႁႂ်ႈၼႆၼေႃႈ။ ၵမ်းတႄႉၵေႃႈ လူႇၼမ်ၵေႃႈယဝ်ႉ လူႇၵေႇၵေႃႈယဝ်ႉ ၵုသူဝ်ႇပဵင်းပဵင်းၵၼ်ၼႃႇၼေႃႈ။ ၼႂ်းတႃႇၼ လူႇတၢၼ်းၶဝ်ႈသွမ်းၽၵ်းသွမ်း လူႇတၢၼ်းၵျွင်း လူႇတၢၼ်းႁူဝ်ႉဢုတ်ႇ လူႇတၢၼ်းၼမ်ႉ ၸႃႇၵႃႇတင်းမူတ်းတင်းသဵင်ႈ ပဵၼ်ဢၼ်တဵမ်တဵမ်ထူၼ်ႈထူၼ်ႈ တႃႇၼလႆႈတဵမ်ထူၼ်ႈယဝ်ႉၼႃႇ။ သီႇလ သိၼ်ထမ်း သိၼ်ႁႃႈပႃး လႆႈႁပ်ႉၶႂၢမ်းၵႂႃႇမိူဝ်ႈၵႆႈၼၼ်ႉၼႃႇ။ ဢၼ်ၼၼ်ႉၵေႃႈ သီႇလ သိၼ်ထမ်း ဢၼ်ဝႃႈၼႆႉ သူပ်းႁဝ်းဝၢၼ်လၢႆလၢႆၵေႃႈ တူဝ်ႁဝ်းလူဝ်ႇလႆႈပႂ်ႉပႃးၼၼ်ႉၼေႃႈ။ ပေႃးၶႂ်ႈယူႇလီၵိၼ်ဝၢၼ် ႁၢမ်ႈပႂ်ႉပႃးသိၼ်ထမ်းၼႆႉၼေႃႈ။ ပေႃးလူင်းၵျွင်းမိူဝ်းယၢမ်း မိူဝ်းမဵတ်ႉပၢင်ႇၵႂႃႇၼႃႇ ႁဝ်းတိုၵ်ႉႁပ်ႉၶၢမ်ႇမိူဝ်းၼႃႇ။ ၼႂ်းသိၼ်ထမ်း ပေႃးပႂ်ႉပႃးလႆႈၵေႃႈလီၼႆႉၼေႃႈ။ ၵမ်းၼႆႉ သိၼ်ၼႆႉၵေႃႈမီးယဝ်ႉၼႆႉ ႁဝ်းဝႃႈမိူၼ်ႁိူၼ်း ႁိူၼ်းၼႆႉမီးဝႆႉ ဢၼ်သိူဝ်မၼ်း ဢၼ်ၵၢင်ၵေႃႈမီးဝႆႉၼႃႇၼႃႇ။ ၵမ်းၼႆႉ ၽႃႇဝၼႃႇတြႃးၼႆႉၼေႃႈ ၽႃႇဝၼႃႇတြႃး လွင်ႈၵျၢင်ႉတၢင်းၵမ်ၼႆႉ ပေႃးဝႃႈတၵႃႇႁဝ်းၶဝ် တူဝ်ႈတၼ်းတၢင်ႇပီမႃး ၼႅတ်ႈမႃးသႂ်ႇၸရၢင်းဢႃႈၼေႃႈ။ ပီၼႆႉတႄႉ ဢမ်ႇႁတ်းႁွင်ႉၵျွင်းႁဝ်းတဵမ် ပီၼႆႉတႄႉ ဢမ်ႇႁတ်းႁွင်ႉၵျွင်းႁဝ်းတဵမ်။ ပေႃးဝႃႈတၵႃႇႁဝ်းၶႂ်ႈၶဝ်ႈၼႆ သမ်ႉတၢင်ႇတိုၵ်းၵေႃႈမီး တိုၵ်းပၢင်လူင် တိုၵ်းၼႃးၶၢၼ် ၵုင်းမူၼ်း မိူင်းၼၢႆးၼၼ်ႉၼႃႇၼႃႇ။ ၸိူဝ်းၼၼ်ႉတႄႉမီးၼႆႉ ၽႃႇဝၼႃႇတြႃးၼႃႇ ႁိူၼ်းၼၼ်ႉ ပေႃးမၼ်းမီးဢၼ်သိူဝ်မၼ်းႁေ မီးဢၼ်ၵၢင်ၼႆ တွင်ႈတၵႃႇၶဝ်ပႆယူႇလႆႈ ပေႃးပႆႇမီးဢၼ်မုင်း ပႆႇၸၢင်ႈယူႇၼႃႇ လူဝ်ႇမီးဢၼ်မုင်းဝႃႈ။ တႃႇၼၼႆႉသမ်ႉမိူၼ် တႃႇၼၼႆႉမိူၼ်ၽႃၵၢင်မၼ်းဝႃႈၼေႃႈ။ သီႇလသမ်ႉမိူၼ်ဢၼ်သိူဝ်မၼ်း ၽႃႇဝၼႃႇသမ်ႉမိူၼ်ဢၼ်မုင်းမၼ်းၼႆဝႃႈၼေႃႈ။ ၼႆၵေႃႈ တွင်ႈၼၼ်ႉၼႃႇ ႁဝ်းလူဝ်ႇလႆႈမီး တႃႇၼ သီႇလ ၽႃႇဝၼႃႇၼႆ မၼ်းၸင်ႇတေၸၢင်ႈႁွတ်ႈထိုင်မၵ်ႉၽူဝ်ႇၼိပ်ႉပၢၼ်ႇလႆႈၼႆၼေႃႈ။ ၼင်ႇႁိုဝ်တေပဵၼ်မႃး ပီၼႃႈပီလိုၼ်းမႃးၼၼ်ႉၼႆ ဢွၼ်ၵၼ်တဵၼ်းမၢႆမၼ်းႁေ ၸဝ်ႈတႃႇၼၵေႃႈ ႁႂ်ႈလႆႈပဵၼ်ႁဝ်း၊ ၸဝ်ႈသီႇလၵေႃႈ ႁႂ်ႈလႆႈပဵၼ်ႁဝ်း၊ ၸဝ်ႈၽႃႇဝၼႃႇၵေႃႈ ႁႂ်ႈလႆႈပဵၼ်ႁဝ်းၼၼ်ႉၼႆ ဢွၼ်ၵၼ်ၶတ်းၸႂ် ၵျူဝ်းၸႃးၵႂႃႇၼႆ ပီၼႃႈပီလိုၼ်းမႃးၵေႃႈ ႁႂ်ႈလႆႈဢွၼ်ၵၼ်မႃးလူႇမႃးတၢၼ်းထႅင်ႈ တီႈပၢင်တြႃးႁဝ်းထႅင်ႈၼႆ ႁဝ်းလႆႈလူႇလႆႈတၢၼ်းၵႂႃႇပီၼႆႉၼႆၵေႃႈ ၸဝ်ႈၶဝ် ဢၼ်တၵႃႇၶဝ်လႆႈလူႇတၢၼ်းပီၼႆႉၼႆၵေႃႈ ၸဝ်ႈၶဝ်လႆႈသင် ၸုမ်းၵေႃႇပၵၶဝ်လႄႈသင်ၼႆ ပဵၼ်ဢၼ်ယိၼ်းႁူမ်ၸူမ်းၸွမ်းတႄႉတႄႉဝႃႈဝႃႈၼႆ ပီၼႃႈပီလိုၼ်းမႃးၵေႃႈ တၵႃႇႁဝ်းၶဝ် ၼင်ႇႁိုဝ်တေလႆႈလူႇလႆႈတၢၼ်း ၼင်ႇႁိုဝ်တေလႆႈၵမ်ႉၵႅမ်ထႅမ်ၸွႆႈ တီႈၼႂ်းသႃႇသၼႃႇ တီႈၼႂ်းပၢင်တြႃးႁဝ်းၼၼ်ႉၼႆၵေႃႈ ဢွၼ်ၵၼ် ဝႆႉၸႂ်သၼ်ႇ ၸေႇတၼႃႇသတ်ႉထႃႇ ပိူဝ်ႇသဵၼ်ႈၶဝ်သႂ်ႇသေ ႁႂ်ႈလႆႈဢွၼ်ၵၼ်မႃးလူႇမႃးတၢၼ်းထႅင်ႈၼႆၼေႃႈ။ ၸႃႉဢဝ်တင်းထမ်းတြႃး မွၵ်ႈၵႃႈၼႆႉ ၽၢၵ်ႇတွၼ်ႈတၵႃႇႁဝ်းၶဝ် ၸဝ်ႈတႃႇၼႁဝ်းၶဝ် ၸဝ်ႈဝေႇယႃႇဝိတ်ႉသႁဝ်းၶဝ် မိူဝ်ႈတၼ်းဝၼ်းမိူဝ်ႈၼႆႉၼႆ ၵႃႈၼႆႉသေ ပေႃးဝႃႈတၵႃႇႁဝ်းၶဝ် တင်းမူတ်းတင်းသဵင်ႈ ပွၵ်ႈဝၢႆႇသႂ်ၶိုၼ်းမိူဝ်း တၢင်းႁိူၼ်းတၢင်းယေးၼႆၵေႃႈ ႁႂ်ႈမိူဝ်းယူႇလီၵိၼ်ဝၢၼ် ႁဵတ်းၵၢၼ်သုင် ႁဵတ်းၵၢၼ်ႁႆႈၵၢၼ်ၼႃးၼႆၵေႃႈ ႁႂ်ႈလႆႈမၢၵ်ႇပွင်ႁူင်းၵွၼ်ႈ၊ ႁဵတ်းၵၢၼ်ၵႃႉၵၢၼ်ၶၢႆၼႆၵေႃႈ ႁႂ်ႈလႆႈၵႃႉၶၢႆမၢၼ်ႈ ႁႂ်ႈလႆႈၵိၼ်လိူင်ႇလိူင်ႇ ႁႂ်ႈလႆႈလူႇလိူင်ႇ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈသေ ႁႂ်ႈလႆႈပဵၼ်တၵႃႇပီႈၸေး သီႇပိူင်သၢင်ႇၵၢၼ်း သွမ်းၵျွင်းယႃႈယႃ တမ်ႈတီႈသင်ႇၶႃႇၸဝ်ႈ ယိုၼ်းယၢဝ်းၶွင်ၵႂႃႇမိူဝ်းၼႃႈသေ လႆႈမိူဝ်ႈလႆႈထိုင်မႃး ပဝေႇၵ ဢၼ်တေမေႃးသ ဢၼ်တေမႃးၽွၼ်းသသုတ်းပၼ်သဵင်ႈ ဝၼ်းလိုၼ်းမိူဝ်းၼႃႈၼၼ်ႉ ႁႂ်ႈဢွၼ်ၵၼ်သေ ႁူပ်ႉလႆႈသၼ်တြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး ၸဝ်ႈမျၢတ်ႈၼၼ်ႉ ယႃႇႁၢင်ႈ ယႃႇႁတ်း ယႃႇၵၢတ်ႈ ယႃႇၵၢင်ႉ သေဢမ်ႇၵွၼ်ႇႁွတ်ႈမႃးလႄႈသင် ၵွမ်ႉႁွတ်ႈမႃးလႄႈသင် ဢၼ်တၵႃႇႁဝ်းၶဝ် လႆႈလူႇလႆႈတၢၼ်းမိူဝ်ႈၼႆႉ ႁႂ်ႈလႆႈၽဵင်ႇပဵင်းၼင်ႇၵၼ်တင်းသဵင်ႈသေၵမ်းလူၺ်ႈတႃႉ။